ဢၢႆၼၼ်ႉၼႃႇ ဢၢႆၼၼ်ႉ ယႃႇပေပေႃႉမၼ်း ယႃႇပေယမ်မၼ်း တိူင်းမႄႈမၼ်းၼႃႇ။ မၼ်းမႆႈၵေႃႈ ႁဝ်းဝႃႈ တူၺ်းၼိူဝ်ၽၵ်းၵုတ်ႇမႃးဢဝ်ၼၼ်ႉၼႃႇ။ မၼ်းၼႃႇ မႆႈၽိူၼ်မၼ်း ဝတ်ႉၶဝ်မႃး ၶဝ်တႄႉမႆႈႁူႉ ဢလူဝ်း ယႃႇၵေႃႈ ၼိူဝ်ၽၵ်းၵုတ်ႇဢဝ်လႃႇ ဢၢႆ ဢၢႆတုၵ်ႉၵတႃႇ ဢၢႆၽၢၼ် ဢၢႆယွၵ်ႇ ဢၢႆႁဵၼ်း ၼႆႉတႄႉ ဢမ်ႇၸၢင်ႈ လႃးလႃး လေႃးၵထမ်ႇ သိတ်ႉပႃး လႆႈၺႃးလွၵ်းလႆႈ ၵွမ်ႈၽွင်း လွတ်ႈလႆႈဝႃႈ ၵွပ်ႈပိူဝ်ႈဝႃႈ တႃႇသၼ်ႇတႃႇလႄႈ ၼင်ႇဝႃႈ ၵၢင်သႆႈ ၸိုင်ၶႂ်ႈၼိူဝ်တူဝ်လႅၼ် ၵေႃႈတၵ်းၶႅၼ်း ၸိုင်သမ်ႉမႃးငႅၼ်း ပေႃႈမႄႈတႄႉ သင်ႇဝႆႉဝႃႈ ယႃႇဢဝ်သင်တၢႆ ၵွႆးၵႃႈ ၶိင်းၵဝ် ဢမ်ႇယုမ်ႇၵႂၢမ်းပေႃႈၵႂၢမ်းမႄႈ လႃးလႃး ၶူဝ်းၵဝ် ၶူဝ်းၵဝ် သိုဝ်ႉၵူၼ်ႈၶႅပ်းၵိၼ်ၶဵၼ်ႁူဝ် ၽႃႈဝႅင်းၵႅၼ်ႇတင်းလၢႆလႄႈ ပႅတ်ႈသဵင်ႈသဵင်ႈယဝ်ႉ။ ၵဝ်မႃးၺႃးလႅၼ်းလူင် ၵဝ်မႃးၺႃးလႅၼ်းလူင် ၶဝ်ႈႁူးလိၼ် ၵေႃႈထၢင်ႇတေလႆႈၵိၼ်ၼႆ ၵဝ်မႃးၶုတ်းလႅၼ်း ဢဝ်ၶူဝ်းၵဝ်ဢိုတ်းဝႆႉသဵင်ႈသဵင်ႈႁေလႄႈ ၵမ်းၼႆႉ လႅၼ်းဢဝ်ၽႃႈဢဝ်ၶူဝ်းၵေႃႈ ယႃႇတူၵ်းၼမ်ႉၵႂႃႇ ဢဝ်ၽႃႈဝႅင်းၵေႃႈ ၽၢတ်ႇၸွမ်းႁေလႄႈ ဢဝ်ၽၢတ်ႇလူင်းၸွမ်းၵၼ်လႄႈ ၽၢတ်ႇပႅတ်ႈဢႃႈ ၵမ်ႉၸၢင်ႈၸဵတ်းၸၢင်ႈ သင်ႇမႃးသင်လႄႈ ၵဝ်ၵေႃႈၸင်ႇဢဝ်ၼိုင်ႈသၵ်းၵူတ်ႇမႆႉၵေႃႉ ဢူၺ်းၵေႃႉဢဝ်ၶဝ် ဝႃႈလႆႈမႆႈ လီ လီ ႁဵတ်းၵေႃႉၶဝ်ၵေႃႈလီဢႃႈ ဝႃႈလႆႈမႆႈ ၶဝ်ၵေႃႈဢမ်ႇပေႃးၸင်းမၼ်းၵႃႈႁိုင်ၵေႃႈ ဢၢႆႈၵေႃႈ ယဝ်ႉ ၵမ်းၼႆႉ ပေႃးဝူဝ်းၵႂၢႆးၶဝ်ၵႂႃႇလိုပ်ႈမႃးၸူး ၸႂ်ဝႆႉႁူင်းလူင် သမ်ႉမုၵ်ႉမႃးမုၵ်ႉႁၼ် ဢၢႆႈၽၵ်းၵူတ်ႇ ဝူဝ်းၵႂၢႆးသမ်ႉတိုၼ်ႇၵႅတ်ႇ ၵမ်းၼႆႉ ပေႃးဝူဝ်းၵႂၢႆးမႃး မႃးမုၵ်ႉႁၼ်မၼ်း ဢၢႆႈၽၵ်းၵူတ်ႇၼႃႇ မႃး ဝူဝ်းၵႂၢႆးမၼ်းတိုၼ်ႇၵႅတ်ႇ ၶဝ်ၵေႃႈဝႃႈ မၼ်းယႃႇပေယူႇဢၼ်ၼႆႉ ဢၢႆႈ မႂ်းမူတ်းၶဝ်ႈၼႂ်းပိုတ်ႇမၼ်းပုၼ်ႉၼႆႉ မႂ်းၶဝ်ႈယူႇၼႂ်းၵူင်ဝႆႉႁူင်းပုၼ်ႉၼႆႉ မၼ်းလႆႈယၢင်ႈမႃး ဝူဝ်းၵႂၢႆးတိုၼ်ႇၼႃႇမူႇ မၼ်းၵေႃႈၸႂ်မူၼ်ႈ ၵွၼ်ႇၶဝ်ႈယူႇၼႂ်းၵူင်ဝႆႉႁူင်းတႄႉမႆႈ ယူႇၵႃႈၼၼ်ႉယဝ်ႉ ပေႃးယူႇၼႂ်းၼၼ်ႉ ဝူဝ်းၵႂၢႆးမႃးၸူးၵၼ်ၼႆႉ ႁေႃႈ မိူဝ်ႈၶဝ်ဝႃႈၵၼ် ၽၢၼ်ၼႆႉ မၼ်းလီယၢင်ႈတႄႉၼေႃႈ ၸိူဝ်းၼၼ်ႉ ဢၢႆႈယွၵ်ႇၼႆႉၵေႃႈ သမ်ႉပေႃးဢမ်ႇမီးတီႈယဵပ်ႇတႄႉ၊ ဢၢႆႈႁဵၼ်းၼႆႉၵေႃႈ သမ်ႉပေႃးဢမ်ႇဝႃႈလဵၼ်ႈတႄႉ၊ ပေႃးပယၢတ်ႇလူင်းဝႆႉတႄႉ ပဵၼ်မႃးၽၵ်းၵူတ်ႇလၢႆလၢႆ။ ဢူၺ်း ႁဝ်းဝႃႈႁိုဝ် မၼ်းၵေႃႈ သမ်ႉပေႃး ဢဝ်ဢေႃႈ ၵူႈၸိူဝ်ႉၵူႈမဵဝ်း ႁႃႉ ၶူဝ်းၵေႃႈ မၼ်းလႆႈမီးတႄႉ ဢၢႆႈၼႆႉၼႆ။ မႆႈၵေႃႈ ၶဝ်ဝၼ်းၼိုင်ႈ သွင်ဝၼ်း သၢမ်ဝၼ်းမႃး ၵမ်းၼႆႉ ဝၼ်းၼႆႉၵေႃႈ ၶဝ်မႆႈ ၵွႆးၵႃႈ ပွၵ်ႉယႃႇဝၼ်းၼၼ်ႉ သမ်ႉမီး လုၵ်ႈဢမၢတ်ႈၵေႃႈ သမ်ႉမီးယူႇၵဝ်ႇ၊ ဢမၢတ်ႈ သမ်ႉမီးဢမၢတ်ႈပႃးၼိုင်ႈ၊ သထေးၵေႃႈ မီးယူႇၵဝ်ႇ၊ ၸဝ်ႈႁဵင်ၵေႃႈ မီးယူႇၵဝ်ႇ၊ ၽၵ်းၵႃႇလူင်ၵေႃႈ ႁူႉၼမ်ၼႃႇၵမ်းၼႆႉ။ ယဝ်ႉ ၶဝ်ၸဝ်ႈမႃးယူႇ ၵႂႃႇၵိၼ်ၵႂႃႇ ၶုၵ်းၸႂ်လႆႈ ၶႆႈၸႂ်ဢၼ်ထိုင်မၼ်းၵမ်းၼႆႉ ၼႆဝႃႈ ဢၢႆႈၼႆႉတႄႉ ဢၢႆႈၽၵ်းၵူတ်ႇၼႆႉ ၸွင်ႇသူမီးၵရုၼႃႇထိုင်မၼ်းၼႃႇ ၼႆဝႃႈ လုၵ်ႈၶိင်းဢမၢတ်ႈဝႃႈ မီးႁိုဝ်ၵေႃႈ ၼႆဝႃႈ လုၵ်ႈသထေး ပေႃးသူမီးၵရုၼႃႇထိုင်မၼ်းတႄႉ ၶဝ်ဢွၼ်ၵၼ်ၸဵၼ်းၸႃး ၸဵၼ်းၸႃး လႆႈႁူမ်ႇႁူဝ်ႁူမ်ႇတူဝ်ႁူမ်ႇတိၼ်မၼ်းလႃႈ ၶဝ်ၸိူဝ်းၼႆႉ ၵေႃႈပဵၼ်လုၵ်ႈဢမၢတ်ႈ ၵေႃႈတေပၼ်မၼ်းၶဵၼ်းႁူဝ်သဵၼ်ႈၼိုင်ႈ သူပဵၼ်သထေး ပၼ်သိူဝ်ႈၽေးမၼ်းၽိုၼ်ၼိုင်ႈ သူပဵၼ်လုၵ်ႈပူႇႁဵင်ၼႆႉၵေႃႈ ဢဝ်တင်းၵူၼ်းလီမႃးပၼ်ၽိုၼ်ၼိုင်ႈ သူပဵၼ်ၸဝ်ႈၽၵ်းၵႃႇၵေႃႉလူင်ၼႆႉၵေႃႈ လုၵ်ႈဢၼ်ၵူၼ်းမီး ပဵၼ်ၽၵ်းၵႃႇၵူၼ်းမီးၼႆႉ တၢၼ်ႇတၢၼ်ႇၼႆႉၵေႃႈ ဢဝ်ၶႅပ်းတိၼ်မႃးပၼ်မၼ်းၵူႈၼိုင်ႈ ၼႆႉႁိုဝ်မၼ်းလိုပ်ႈဝူဝ်းလိုပ်ႈၵႂၢႆးပၼ်ႁဝ်း ၸွႆႈႁဝ်းတႄႉ ၶႅပ်းလီလီယူႇ ၼႆႉမၼ်းတုၵ်ႉၶီတုၵ်ႉၶႃႈၼႆႉ ၼိုင်ႈၽၵ်းၵူႇလုၵ်ႈ သႃႇသႃႇသႃႇ တင်းဝၼ်းတင်းဝၼ်းၼႆႉ လူႇၸႂ်မၼ်းဝႆႉ လုၵ်ႈၶိင်းဢမၢတ်ႈ သမ်ႉဝႃႈၼႆၵေႃႈမႆႈ ဝႃႈလုၵ်ႈၶိင်းသထေးၵေႃႈ ဢမ်ႇၸၢင်ႈတၵ်ႉသဵင် လုၵ်ႈၶိင်းၵေႃႈသလႄႈ မႄႈၵႃႈ ၸၢင်ႈဝႃႈႁိုဝ် လုၵ်ႈၶိင်း လုၵ်ႈၶဝ်ၽၵ်းၵႃႇၵေႃႈ ၸၢင်ႈပဵၼ်ႁႅင်း ဝႃႈၼႆၵေႃႈမႆႈ ၸၢင်ႈပဵၼ်လွၼ်ႉၸၢႆးၼႆၵေႃႈမႆႈ ဝႃႈၼၼ်ယဝ်ႉၵေႃႈမႆႈ ၸၢင်ႈပဵၼ်လွၼ်ႉၸၢႆးၼၼ်ႉ ႁဵတ်းၼၼ်ယဝ်ႉၵေႃႈမႆႈ မိူဝ်ႈၽုၵ်ႈမႃး ၶဝ်ၸင်ႇလႆႈမႃး ၶူဝ်းၵေႃႉၽိုၼ်ၽိုၼ်ၼႆႉ မႃးၽႅဝ်မၼ်းၼႃႇ ႁိူၺ်း သြႃႇၽၵ်းၵူတ်ႇ ဢၢႆႈၽၵ်းၵူတ်ႇ ဝႃႈၼႆၼေႃႈ ဢေႃႈ ၵွႆးၵႃႈ ႁဝ်းပၼ်မႂ်း သဵၼ်ႈႁူဝ်သဵၼ်ႈၼိုင်ႈ ၵေႃႈပဵၼ်လုၵ်ႈဢမၢတ်ႈ ဝၢၼ်ႈပွၵ်ႉၸၢၼ်း ၵွႆးၵႃႈ ၵေႃႈသမ်ႉ ၼႆႉပဵၼ်လုၵ်ႈသထေးပွၵ်ႉၸၢၼ်း လႆႈပၼ်သိူဝ်ႈမႂ်းၽိုၼ်ၼိုင်ႈ ၼႆႉပဵၼ်လုၵ်ႈပူႇႁဵင်ပွၵ်ႉၸၢၼ်း ၼႆႉတေပၼ်ၵူၼ်းမႂ်း ၽိုၼ်ၼိုင်ႈ ၼႆႉပဵၼ်လုၵ်ႈၽၵ်းၵႃႇပွၵ်ႉၸၢၼ်း တေပၼ်မႂ်းၶႅပ်းတိၼ် ၵူႈၼိုင်ႈ မႂ်းတေဝႃႈႁိုဝ် ၵွႆးၵႃႈ မႂ်းၵၢၼ်မႂ်း တေလႆႈဝူဝ်းလမ်းၵႂၢႆးၸွမ်းႁဝ်းဝႆႉ ဢေႃႈ ဢေႃႈ ဢမ်ႇပဵၼ်ၶႃႈ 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 လႆႈယူႇ လႆႈယူႇ ပေႃးသူၸဝ်ႈတူၺ်းထိုင်ၵေႃႈ ၶႃႈၵေႃႈ ၶႃႈၸူမ်းတႄႉတႄႉၶႃႈယဝ်ႉ။ သူၸဝ်ႈၵူၼ်းသီႇၵေႃႉၼႆႉ ပေႃးသူၸဝ်ႈပဵၼ်တူဝ်လႂ် ၵႂၢႆးသူၸဝ်ႈပဵၼ်တူဝ်လႂ် မႃးၼႄၶူၼ်မၼ်းၶႃႈ ၶႃႈလႆႈၵူၼ်းလိုပ်ႈၶႃႈလႆႈ ယႃႇမႃးၸႂ်ၶႃႈ ပေႃးၶႃႈလႆႈၼိုင်ႈသိုဝ်ႉၼိုင်ႈၵူၼ်းဝႃႈတႄႉ ၵေႃႈၶႃႈၶူၼ်ၵမ်ႇၸပ်း ၸပ်းၽၵ်းၵူတ်ႇတႄႉ ၵေႃႈၶႃႈမေႃလမ်းမူၵ်းသေၵႂၢႆးၶႃႈ ယႃႇမႃးၸႂ်ၶႃႈ ဝႃႈၼႆမၼ်းၵေႃႈ ဝႃႈၼႆၶဝ်လႆႈဝႆႉ ၶဝ်ၵေႃႈမႃးပၼ်မၼ်းတႄႉ ဝႃႈၶဝ်မႃးပၼ်မၼ်းၼႆႉ ၶဝ်ၵေႃႈဢဝ်ဝူဝ်းဢဝ်ၵႂၢႆးၶဝ်မႃး ၶဝ်မႃးၼႄမၼ်း ၼႆႉမႃးႁဝ်းၸၢၼ်းၼႆႉ မႃးႁဝ်းၵႃႈၼႆႉ ၵႂၢႆးႁဝ်းၸၢၼ်းၼႆႉ ဝူဝ်းႁဝ်း ဝႃႈၼႆ ဢေႃႈ သူၸဝ်ႈတႄႉ ဢမ်ႇထပ်းၵၼ်လႄႈၶႃႈ ၼွၼ်းဝၼ်းၶႃႈလႄႈ ၶႃႈလႆႈၵေႃႉလုၵ်ႉၵေႃႉလူၺ်းၶႃႈလႄႈ ၼႆဝႆႉ မၼ်းၵေႃႈၵႆႉတႄႉ မၼ်းလိုပ်ႈလိုပ်ႈလူၺ်းလူၺ်း ပေႃးၵၢင်ၶမ်ႈမႃးၼႆႉၵေႃႈ လိုပ်ႈမႃးပၼ်ပိူၼ်ႈ ၸဝ်ႈမႆႉႁုင်းလူင်ႁေ ပေႃးၵၢင်ၶမ်ႈမႃးၵေႃႈ လိုပ်ႈမႃးပၼ်ပိူၼ်ႈ ၸဝ်ႈမႆႉႁုင်းလူင် ၶဝ်ၵူၼ်းသီႇၵေႃႉ မႆႈလႆႈႁေႃႈမႆႈၼၼ်ႉၵေႃႈ ယင်းမႆႈ ယႃႇလႆႈမႃး 7-8 ဝၼ်းၵေႃႈ မႆႈ ၶဝ်ၵူၼ်း 400 ပၢႆ သမ်ႉၶွႆၵေႃႈမႆႈ ၶဝ်ၵူၼ်းသီႇၵေႃႉ ၵေႃႈမႃးတႃႇၶႃႈ တႃႇၵျႃႉယဝ်ႉၵေႃႈ ယဵၼ်လႄႈ ၶဝ်တႄႉ ၸဝ်ႈယႂ်ႇဢၢႆႈၽၵ်းၵူတ်ႇၼႆႉ ယိူင်ႈၵေႃႈမႆႈ ထူတ်ႇပၼ်ၶူဝ်းမႃးၼႆႉၶွင် ဝူဝ်းၶဝ်လႆႈႁႃမႃး ၶဝ်လႆႈႁေႃႈ ၵႂၢႆးၶဝ်လႆႈလိုပ်ႈမႃးၵေႃႈ ၸဝ်ႈၶမ်းလမ်ၶဝ်လႆႈၶိုၼ်ႈမႃးပၼ်ၶဝ်ဝႆးဝႆး တႃႇၵျႃႉဝႆႉလႃႈ တႃႇၵျႃႉဝႆႉလႃႈ ၵွႆးၵႃႈ ႁဝ်းယႃႇပေၼၼ်လႃႈ ႁႂ်ႈႁဝ်းၵေႃႈ ၵႂႃႇပၼ်မၼ်းၵေႃႉၸုမ်ႇၸုမ်ႇလႃႈ ၶဝ်ပၼ်ၵေႃႉၽိုၼ်ဝႆး ႁဝ်းၵူၼ်း 400 ပၢႆ 90 ပၢႆ ႁူၵ်းႁူၵ်းၼႆႉ ႁဝ်းတူၵ်းၵၼ်ၵေႃႉၸုမ်ႇၸုမ်ႇ ၶဝ်ၵေႃႈႁေႃႈၽၵ်းၵေႃႉၸွၵ်းလႃႈ ၼိုင်ႈဝၼ်း ၼိုင်ႈဝၼ်း ႁိုဝ် လိုပ်ႈပၼ်ႁဝ်း ဝူဝ်းၵႂၢႆးႁဝ်း မၼ်းတေပဵၼ်ၼၼ်ပဵၼ်ၼႆ ပေႃးဢမ်ႇပဵၼ်ၼႆၵေႃႈ ဢမ်ႇပၼ် ၽူႈၶဝ်ၸူႉၵၼ်မႃး ၶဝ်သမ်ႉမႃးၼႆၵေႃႈ မႆႈလွၼ်ႉၸၢႆး 500 ၵမ်းၼႆႉ သႂ်ႇလႄႈ သမ်ႉၼႆၵေႃႈ ယွၵ်ႇၵမ်းၼႆႉ မႃးၵမ်းၼႆႉ မိူဝ်ႈၽုၵ်ႈမႃးဢဝ်မႃးဢေႃႈ ပေႃးမႃး မႃးလၢတ်ႈတူဝ်မၼ်း ဢၼ်ၼႆႉ ဢေႃႈ ၵူၺ်းၵႃႈ ဝူဝ်းဢဝ်ၵႂၢႆးဢဝ်ၸိူဝ်းၼႆႉ မႃးဢဝ်ၸိူဝ်းၼႆႉ မႃးလုမ်းလႃးၸွႆႈႁဝ်းၸိူဝ်းၼၼ်ႉ မႃးလုမ်းလႃးၸွႆႈၵူၼ်းသီႇၵေႃႉၼၼ်ႉ ႁဝ်းတေပၼ်မႃးၶူဝ်းၵေႃႉၸုမ်ႇၸုမ်ႇ လႄႈသမ်ႉၶဝ်ႈဢွၵ်ႇၽၵ်းၸွၵ်း ယေႈၵေႃႉယေႈႁေႃႇ ယေႈၵေႃႉယေႈၸွၵ်း ၸွင်ႇမႂ်းတေလုမ်းလႃးၸွႆႈႁဝ်းလႆႈဢႃႈ။ ဝူဝ်းၼႆႉ ႁၢမ်ႈႁၢႆႉၵႂၢႆးၼႆႉ ၸၢင်ႈတေႃး မႃးလႄႈ ၵႆႉၸၢင်ႈပိၵ်ႉၵေႃႈ မိူဝ်ႈဝႃး ၸၢႆးဢိူၺ်း ပေႃးမႃးလုမ်းလႃးလႆႈ တေႁဝ်းပၼ်ၼႃႇ။ ဢေႃႈ လႆႈၶႃႈ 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 ဢဝ်ၶႃႈ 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 ယႃႇမႆႈၸႂ်ၶႃႈ ယႃႇမႆႈၸႂ်ၶႃႈ။ ႁပ်ႉလႆႈၵေႃႈ မႆႈၶူဝ်းလႆႈယဝ်ႉ 496 ၸုမ်ႇ ၶူဝ်းလႆႈၵေႃႈမႆႈ ၶဝ်ႈဢွၵ်ႇၽၵ်းၸွၵ်းလႄႈၵေႃႈ ၼိုင်ႈဝၼ်းလႆႈ 496 ႁေႃႇ 500 ႁေႃႇၵေႃႈဝႃႈၼႃႇ ၶွင်သီႇၵေႃႉၵေႃႈ မႃးပၼ်မၼ်း ၵူႈဝၼ်းၵူႈဝၼ်းၵေႃႈလူး။ မၼ်းၵေႃႈၸင်ႇဝႃႈၵေႃႈမႆႈ ဝူဝ်းႁၢႆႉႁၢႆႉ ယွင်ႇမီးမီး ၵႂၢႆးႁၢႆႉႁၢႆႉ ယွင်ႇမီးမီး မႃႉႁၢႆႉႁၢႆႉ ယွင်ႇမီးမီး ဢၼ်သမ်ႉပေႃးပႆႇၵွႆႇၸမ်ၵၼ်လႆႈ ယွင်ႇမီးမီးဝႃႈမီးဢႃႈ။ ၵႂၢႆးလမ်ၵႂၢႆးၽိူၵ်ႇၼႆႉ ပေႃးၵႂၢႆးလမ်လုၵ်ႉ ၵႂၢႆးၽိူၵ်ႇၵႂႃႇတူၺ်း ၵႂၢႆးလမ်လႅၼ်ႈပၢႆႈၵေႃႈမီးဢႃႈ။ ပေႃးၵႂၢႆးၽိူၵ်ႇလုၵ်ႉ ၵႂၢႆးလမ်ၵႂႃႇတူၺ်း ၵႂၢႆးလၢႆႇ ၵႂၢႆးလမ်လႅၼ်ႈတူၺ်း ၵႂၢႆးၽိူၵ်ႇလႅၼ်ႈပၢႆႈၵေႃႈမီးဢႃႈ။ သမ်ႉပေႃးဢမ်ႇၸမ်ၵၼ်လႆႈ ဝူဝ်းၵႂၢႆးႁဝ်းၸိူဝ်းၼႆႉ မၼ်းငၢႆႈငၢႆႈဢႃႈ။ မႃးဢဝ်ၵေႃႈလႆႈၵေႃႈ ဢၼ်ၸၢင်ႈတူၼ်ၸၢင်ႈပိၵ်ႉၵေႃႈ ပိၵ်ႉ ဢၼ်ၶူပ်းၵေႃႈၶူပ်းယဝ်ႉ။ မၼ်းငၢႆႈငၢႆႈ ဝူဝ်းၸိူဝ်းၼႆႉၵေႃႈ မၼ်းငၢႆႈငၢႆႈၵူၺ်း။ ၵျၢမ်းၼႃႇ ၵျၢမ်းၼႃႇ သမ်ႉပေႃးဢမ်ႇပွႆႇလေႃးၵၼ်လႆႈ။ ဢေႃႈ ပေႃးပဵၼ်ၼၼ်တႄႉ ဢဝ်မႃးၶႃႈလႄႈ ဢဝ်မႃးၶႃႈလႄႈ။ တူဝ်လႂ်ႁၢႆႉ ဢဝ်မႃးၶႃႈ မတ်ႉၶဝ်ၸပ်းၵၼ်ၶႃႈလႄႈ။ ဢလူဝ်း ဢၢႆႈဢိူၺ်း သုတ်းတီႈပွႆႇၸမ်ၵၼ် ပေႃးဢမ်ႇလႆႈ မၼ်းသမ်ႉပွႆႇမတ်ႉၶဝ်ၸပ်းၵၼ်ၼႆႉ။ ပဵၼ်ၶႃႈ ပဵၼ်ၶႃႈ ပေႃးၶဝ်ၶဝ်ႈမႃး မတ်ႉ မတ်ႉၶႃႈလႃႈ ပဵၼ်ၶႃႈ ပေႃးၶဝ်ၶဝ်ႈမႃး မၼ်းပဵၼ် မၼ်းပဵၼ်ၶႃႈ ဝႃႈၼႆ။ ပေႃးဝႃႈၼႆ မၼ်းၵေႃႈ ၶဝ်ၵေႃႈ ၵႂႃႇၸုင်မႃးတႄႉ ၵႂၢႆးၶဝ်ႁၢႆႉႁၢႆႉတႄႉ ၵေႃႈမႆႈ ၸုင်မႃးၼႆႉ မႃးၼၵ်းၼၵ်းၼႆႉ ၵေႃႈမႆႈ ပေႃးမႃးၽႅဝ် မတ်ႉၶႃႈ မတ်ႉၶႃႈ တူဝ်လိုပ်ႈပိူၼ်ႈ မတ်ႉယၢၼ်ၼိုင်ႈၶိုပ်ႈၼိုင်ႈၸွမ်းၶႃႈလႄႈ။ မတ်ႉၵေႃႈမႆႈ တူဝ် တူဝ်သွင်တူဝ် မတ်ႉၸပ်းၵၼ် သၢမ်သီႇတူဝ် မတ်ႉၸပ်းၵၼ် ၸဵမ်ဝူဝ်းႁၢႆႉ ၵႂၢႆးႁၢႆႉ မႃးႁၢႆႉ မတ်ႉၸပ်းၵၼ် မူတ်းယဝ်ႉမႆႈ တိုင်ႇၼိုင်ႈၸင်ႇတင်းလူင်ဝႆႉဢေႃႈ ၵေႃႈမႆႈ သမ်ႉတေႃးၵၼ် သမ်ႉပႆႇၽၢဝ်ႇၵၼ်ဝႃႈ ၶဝ်ၵေႃႈဝႃႈၼေႃႈ ၶဝ်တိုၵ်ႉၸပ်းၸိူၵ်ႈလႄႈ ၶဝ်ပႆႇႁတ်းတေႃးၵၼ်ၵႂႃႇၼႆ မႆႈ မၼ်းၸင်ႇပတ်ႉလူင်းၵႂႃႇ ၵႂႃႇလုပ်ႇႁူဝ်ၵႂၢႆး ၵႂႃႇယၢႆးၵူၼ်ႈ ၵႂၢႆးၵေႃႈမႆႈ ၵႂႃႇလုပ်ႇႁူဝ်ၵႂၢႆး ၵႂႃႇယၢႆးၵူၼ်ႈၶဝ်ၵေႃႈမႆႈ မၼ်းၸင်ႇၵႂႃႇႁေႃးတြႃးမႅင်ႇၶဝ်ဝႃႈၵေႃႈမႆႈ ဝႃႈတီႈတူဝ်ၵႂၢႆး တူဝ်ၵႂၢႆး ဢၼ်သူငႄႈယွၼ်းငႄႈၵိူဝ်သၢႆပိူၼ်ႈဝႆႉယဝ်ႉ ၵမ်းၼႆႉ ပေႃးပွႆႇသူ ယႃႇတေႃးၵၼ်ၼႃႇ။ ၸႃႉတၼ်းလႂ်သေၵေႃႈ ၶဝ်ပဵၼ်ၵူၼ်း ၶဝ်ပဵၼ်တူဝ်ၸႂ်ႉပိူၼ်ႈ ဢီႈယွႆႈႁဵတ်းၼႃႇယဝ်ႉ။ ပေႃးသူႁႅင်းႁၢႆႉ ၶႃႈၼၼ်ႉ ပိူၼ်ႈယဝ်ႉၼိူဝ်ႉသူ ၶၢႆပၼ်ၵၼ် ၵူၼ်းမိူင်းၸေးတိူင်း ၵႅၼ်ႇလၢႆၶႃႈလႄႈ ပိူၼ်ႈၵိၼ်ၼိူဝ်ႉၵပ်းၶဝ်ႈ မၼ်းလႆႈလွင်ႈၵေႃႈယဝ်ႉ။ ဝႃႈၵႃႈၵႂၢႆး ၵႂၢႆး ဢၼ်ၼႆႉမႃးၵိူဝ်သၢႆပိူၼ်ႈမႅင်ႇၼေႃႈ။ ပေႃးသူႁၢႆႉ ၶႃႈၼၼ်ႉ ပိူၼ်ႈႁႅမ်ၼိူဝ်ႉသူသႂ်သႅင် ပေႃးၸဵဝ်း ယႃႇပေငိူဝ်ႈၼႃႈ ဢဝ်ၼႂ်းပႃႇၼႃႈ ပေႃးၵဝ်ႁွင်ႉႁႂ်ႈမႃး မႃး ယႃႇပေတေႃးၵၼ် မိူၼ်ၼင်ႇဝၼ်းဝၼ်း ယႃႇပေတေႃးၵၼ် မိူၼ်သေဝၼ်းဢွၼ်ဝၼ်းသိုၼ်း ဢိၵ်ႇဝၼ်းဝႃး ယႃႇငိူဝ်ႈ ပေႃးၵဝ်ဝႃႈႁိုဝ်ႁိုဝ်လႄႈ ၸႃႉၸိူဝ်းၵေႃႈလႄႈ ၵေႃႈမႃးသူႇၽႅဝ်တဝ်ႈ ပေႃးၵဝ်ၸဝ်ႈႁွင်ႉၵေႃႈလႄႈ ၵေႃႈယႃႇပေဝႃႈ ယႃႇပေယၢၵ်ႈ ယႃႇပေလႄႈ ဢဝ်ၶွၼ်ႉႁဵဝ်ၼႃႈ သူႇတွင်း သူႇတွင်း မဵဝ်းၼႆႉ မဵဝ်းၼႆႉ ၵူဝ်သဵင်ႈဢသၢၵ်ႈ ယႃႇပေလႄႈ ၶွၼ်ႉပေႃႉၶွၼ်ႉၼၢၵ်ႈ သူၵေႃႈတွင်းၵႂႃႇ ၸွမ်းၼင်ႇၵႂၢမ်းမင်ႇၵလႃႇပၼ်ဝႃႈ ၵွႆးၵႃႈ ၵမ်းၼႆႉ သူယႃႇပေငိူဝ်ႈ ယႃႇၵႂႃႇတေႃးၵၼ် တီႈၼိုင်ႈလႄႈ တီႈၼိုင်ႈၵွႆးၼႃႇ။ ပွႆႇလႄႈ ၵမ်းၼႆႉ ပွႆႇလႄႈ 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 ပွႆႇလႄႈၼႆ ပေႃးၶဝ်မႃးပွႆႇလႄႈ ၵေႃႈၵဝ်လႄႈ ႁူမႃးလႄႈ တႃၵဝ်လႄႈ ၵူၼ်းမႃးလႄႈ ႁမ်ႁွႆလႄႈ ၵႂႃႇၽႂ်မႃးလႄႈ ၵေႃႈမႆႈ ၼႆဝႃႈမႆႈ ၵျႃႉလၢႆၼႆႉ ၵျႃႉလၢႆၼႆႉ ၵႂၢႆးၼႆႉ ယၢမ်ႈတေႃးၵၼ်ၼႆႉ တွၼ်ႈႁၼ်ၵၼ်ၼႆႉ ပေႃးမႃးမတ်ႉၵပ်းၵၼ်ၼႆႉ ႁွတ်ႈတြႃးပၼ်ႁႂ်ႈလႆႈ လမ်တူၺ်းလႄႈ ဢူဝ်း မၼ်းၼႆႉ ၶႂ်ႈငႄႈဝႆႉ မၼ်းၼႆႉ ၵႂၢမ်းမၼ်းၼႆႉ ၵေႃႈမီးၵႂၢမ်းငႄႈလူင်ဝႆႉၼႆႉ မၼ်းဢဝ်ၵႂႃႇႁေႃးပၼ်မႃးၵမ်းၼႆႉ ဝႃႈတီႈသိင်ႇဢထေႃး မႃးမဵဝ်းလီလႄႈ သိင်ႇထဝႃႇ ၶူမ်ဝႃႈ သူႁၢႆႉတၢၼ်ႇလႂ်ၵေႃႈ ဢမ်ႇၶႃႈလၢမ်းပႄႉၵူၼ်းမိူင်း သူႁၢႆႉတၢၼ်ႇလႂ်ၵေႃႈ ဢမ်ႇပူၼ်ႉသေမႃးတၢင်ႇမႃးၶီႇ ၼႃႈတီႈပူၼ်ႉသဵင်ႈလီလၢႆ ထႃႇတူႈၵွၼ်း သူႁၢႆႉတၢၼ်ႇလႂ်သေၵေႃႈ ဢမ်ႇပူၼ်ႉသေ ပိူၼ်ႈတၢင်ႇပၼ်ၶိင်း သူဢွၼ်ၵိၼ်ၶွၼ်ႈလႄႈ ၵႃႈၶိုၼ်ႈၵႃႈလွင်ႈၵေႃႈယဝ်ႉ။ ၵွႆးၵႃႈ သူႁဵတ်းၵေႃႉၵၼ်လီလီတႃႉ မႃးလမ်မႃးလဵၼ်ႈ မႃးသၢႆမႃးၵႃႈ မႃးတူဝ်လၢႆး ၵူႈၸူဝ်ႈၵျႃႇ မႃးၵမ်ၶိမ်မႃး မႃးၵႃႈလိူၼ်ၵဝ်ႈ ၸိူဝ်းၼႆႉၵေႃႈ ယႃႇပေႁႅင်းႁၢႆႉ ဢဝ်ၼႆႉၵႃႈၼႃႈ ႁႂ်ႈလႆႈထုၵ်ႇမေႃပေႃးၵႂၢမ်းၵၼ် ႁႂ်ႈလႆႈၽွမ်ႉသဵင်ပဵင်းပၢၵ်ႇၵၼ် မႃးၼင်ႇၵၼ်ႁၼ်ၵၼ် ႁႂ်ႈမိူၼ်တူဝ်လဵဝ်ၵၼ် မႃးၼင်ႇၵၼ်ႁၼ်ၵၼ် မိူၼ်ၶွၵ်ႈလဵဝ်ၵၼ် ဢဝ်ၼႆႉၵႂႃႇၼႃႈ ယႃႇပေမိူၵ်ႈမၢၼ်ႇ ယႃႇပေႁၢႆႉလၢႆထႃႈ ႁႂ်ႈၵေႃႈတွင်းဝႆႉၵႂၢမ်းဢၢႆ ၼႄၸေး ၵူဝ်လႆႈၺႃးၽေး မႃး မႃးၸႃႉတၢၼ်ႇလႂ်ၵေႃႈ မၼ်းပူၼ်ႉတၢင်ႇပူၼ်ႉ မၼ်းပူၼ်ႉတၢင်ႇ မၼ်းပူၼ်ႉတီႈၼင်ႈပိူၼ်ႈ မၼ်းပူၼ်ႉတီႈၼင်ႈပိူၼ်ႈ ၸႃႉတၢၼ်ႇလႂ်ၵေႃႈ မၼ်းပူၼ်ႉၵႂႃႇ ပိူၼ်ႈယၢပ်ႇသူလီငဝ်းငၢမ်း ဝႆႉသႂ်ႇၵၵ်းဝၵ်ႉႁေ ငၢမ်းပိူၼ်ႈ ၶွၼ်ႈႁႅမ်ၶွၼ်ႈႁၢႆႉသူၼႆႉ မၼ်းၸႃႉၵႃႈႁိုဝ်။ သူပိတ်ႉၼႆႉၵေႃႈ ၶၼ်ႈၼႃႇ သူပိတ်ႉၸမ်ႉႁႂ်ႈၸပ်းတွၵ်ႇဝႆႉယဝ်ႉ။ မၼ်းသူၵႃႈႁိုဝ် သူၶူပ်းၼႆႉၵေႃႈ သူပ်းသူမီးၵႃႈၼႆႉၵွႆး။ ပေႃးဝႃႈၶွၼ်ႈၵႂႃႇ သူပ်းသူသမ်ႉပၼ်ႇၸၢင်ႈၵိၼ်ယဝ်ႉ သူယႃႇပေငိုၼ်း ယႃႇပေၶူပ်းၽႂ် ၼႆၵွၼ်ႇတႃႇမိူဝ်းၼႃႈ။ ပေႃးဝႃႈသူယၢမ်ႈပိတ်ႉၵမ်း ပိူၼ်ႈမႃးတီႉသူၼႆႉ သူပိတ်ႉၸမ်ႉႁႂ်ႈၸပ်းတွၵ်ႇဝႆႉလႄႈ ဢဝ်လုၵ်ႈသူဢွၵ်ႇဝႆႉလႄႈ သူၸဵပ်းဝႆႉၵေႃႈယဝ်ႉ။ မၼ်းမီးလွင်ႈသင်မႃး မႃး ၸႅတ်ႈဢၼ်လႂ်ၵေႃႈ ဢမ်ႇပေႉၵူၼ်းၼႃႇ။ တွင်းထွမ်ႇၵႂၢမ်းၵဝ်လီလီၼႃႇ ယႃႇပေႁၢႆႉ ယႃႇပေႁၢႆႉ။ ပေႃးၵဝ်ႁွင်ႉသူမႃးဝႃႈၼႆၸိုင် သူတေလႆႈမႃးၵမ်းလဵဝ်ၼႃႇ၊ သူတေလႆႈမႃးၵမ်းလဵဝ် ယႃႇပေႁၢႆႉၼႃႇ ဝႃႈၼႆၵေႃႈ ပွႆႇလႆႈမႃး သူၵေႃႈလႆႈပွႆႇလႆႈ မႃးလႆႈပွႆႇလႆႈၵေႃႈ မႃးလႆႈၵေႃႈ ပဵၼ်ဢၼ်ထုၵ်ႇမေႃပေႃးၵႂၢမ်းၵၼ်ၵႂႃႇၵမ်းလဵဝ်မႆႈ။ မၼ်းၸဝ်ႈၸင်ႇၵႂႃႇလၢတ်ႈပၼ်ဝူဝ်းၵမ်းၼႆႉ။ ဝူဝ်းၵႃႇ ဝူဝ်းလမ် ဝူဝ်းလႅၼ် ဝူဝ်းၸၢႆး ဝူဝ်းၵႃႇ ၵႃႇပဵၼ်ဝူဝ်းလိူင်တူဝ်ၶမ်းၼေႃႈ ယႃႇပေလမ်းတိတ်းယၢင်ႇ ယႃႇပေၵဝ်တေႃႇမႂ်း မႂ်းတေႃႇၵဝ်လႅၼ်ၸွမ်းပၢင်ႇ ၵူဝ်လႆႈတူၵ်းလဝ်ႈလုၵ်ႈငဝ်း ဢမ်ႇထၢင်ႇထုၵ်ႇၵႂႃႇတူၵ်းၶွင် လမ်းၵၼ်ႁၢႆႉၼၢမ်ႇလႆလွင်ႈ ၵူဝ်ၵႂႃႇတဵင်သၢၼ် ဢူဝ်း ပေႃးဢၼ်ၸဝ်ႈသုမ်ႇၸွမ်းႁၼ်ယူႇ သမ်ႉၸဵဝ်းၶွႆႈၵွႆး ယႃႇပေတေႃႇၵၼ်လႃႈလႃႈတႃႉ တႃႉဝူဝ်းၼႃႈၵေႃႉၼႆႉ ဢဝ်ၼႆႉၵႂႃႇဝၼ်းတႃမိူဝ်းၼႃႈ ႁႂ်ႈသူထုၵ်ႇမေႃပေႃးၵႂၢမ်းၵၼ် ဝူဝ်းၼင်ႇၵၼ် ႁၵ်ႉၵၼ်ပႅင်းၵၼ် ဝူဝ်းလိၼ် ဝူဝ်းလၢႆး ဝူဝ်းသၢႆး ဝူဝ်းၵႃႇ ဝူဝ်းၵမ် ဝူဝ်းၵွၵ်ႉ ၸွၵ်းလႂ်ၼေႃႈ ဝူဝ်းၼင်ႇၵၼ်မိူၼ်ၵၼ် ႁၼ်ၵၼ်ယႃႇပေတေႃႇၵၼ် ဢဝ်ၼႆႉၵႂႃႇၼႂ်းထွမ်ႇၵႂၢမ်းၵဝ်ၸဝ်ႈ သင်ႇသွၼ်သူမႃး ဢေႃးဝႃႇတႃႇၼင်ႇဝႃႈၼၼ်လႄႈ ႁႂ်ႈသူႁူႉတူဝ်မဝ်ႇၵေႇၸႃႇၵေႃႉၼႆႉ သူၵေႃႈတွင်းဝႆႉၵႂၢမ်းၸဝ်ႈၼႆႉၸေး ၵူဝ်လႆႈၺႃးၽေး ပွႆႇလႄႈၵေႃႈဝႆႉ ပွႆႇလႄႈ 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 ဝူဝ်းၶဝ်ၵေႃႈ ႁိူဝ်ႉ ထုၵ်ႇမေႃပေႃးၵႂၢမ်းၵၼ်ဝႃႈၵမ်းၼႆႉ ႁဵတ်းၼၼ်ၼႆႉ ပေႃးၵၢင်ၶမ်ႈမႃးတႄႉတႄႉ ဢမ်ႇလႆႈၵႂႃႇႁေႃႈၵႆ ပေႃးမႃးယူႇၵႃႈၸိုဝ်ႈ ပၢႆမႆႉ ပၢႆၵိင်ႇမႆႉႁုင်းႁေလႄႈဝႃႈ ယေႃး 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 မႃးပေႃႈ ယေႃး ယေႃး မႃးမႄႈ ယေႃး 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 မႃးမူတ်း။ ၵမ်းၼႆႉ မႃးႁိူဝ်ႈၵႆႇႁိူဝ်ႈ ၽိူဝ်ႇႁိူဝ်ႈလမ်ႁိူဝ်ႈ ၽိူဝ်ႇႁိူဝ်ႈလမ်ႁိူဝ်ႈၵႆႇႁိူဝ်ႈ မႃးမူတ်း။ မႃး မႃးဝူၺ်း ၵၢင်ဝၼ်းၵေႃႈတေတူၵ်း မူၵ်းဝၼ်းၵေႃႈတေႁၢႆ ဢဝ်ပဵၼ်သၢႆလူင်ၶိုၼ်းမိူဝ်းယဝ်ႉ ယႃႇပေယူႇယုမ်ႉၶိူဝ်း ယႃႇပေယူႇၼႂ်းယုမ်ႉၶိူဝ်းၵူဝ်သိူဝ် မိူဝ်ႈလဵဝ်လႆႈလွၼ်ၵၼ်မိူဝ်းယဝ်ႉၼႃႇ ယႃႇပေယူႇမၢၵ်ႇမီးမၢၵ်ႇမိူၼ်ၵွၼ်ႇ မႃးၸုမ်းၽႂ်ၸုမ်းမၼ်းလႆႈ မႃးလႆႈ မႃးလႆႈၵေႃႈလႆႈ လူင်းမႃးၵမ်းၼႆႉ ယေႃး ၸုမ်းၶဝ်မီးယိင်းသမ်ႉဝႃႈၵမ်းၼႆႉ ႁႃး ၼႆဝႃႈ ၸဝ်ႈပီႈလဵင်ႉဝူဝ်းၵႂၢႆးၶဝ် ၶဝ်မီးၵူၼ်းသူပ်းယမ်ဝႃႈ ၶဝ်မီးၵူၼ်းသူပ်းယမ်ဝႃႈ ဝူဝ်းၵႂၢႆးၼႆႉ ဢမ်ႇပၼ်ႁႄၵေႃႈဢမ်ႇႁႄဝႃႈ ဝူဝ်းၵႂၢႆးၼႆႉ ဢမ်ႇပၼ်ပိတ်းၵေႃႈဢမ်ႇပိတ်းဝႃႈ ဝူဝ်းၵႂၢႆးဢမ်ႇပၼ်တေႃးၵေႃႈဢမ်ႇတေႃးဝႃႈ တႃႇႁဝ်းၵႂႃႇႁဵတ်းၵူၼ်းၶဝ်လႃႈ တႃႇႁဝ်းၵႂႃႇယူႇလူၺ်ႈၶဝ် တႃႇႁဝ်းၵႂႃႇဢူၺ်းၵေႃႉၶဝ် ပီႈၼၼ်ႉ ဝႃႈၼႆမႂ်ႇ ၸၢင်ႈယိင်း 500 ၵေႃႈသမ်ႉမႃးၵေႃႈၼႆ ပေႃးမႃးၽႅဝ်ၼႆၵေႃႈ ႁိူဝ်ႉ ၵေႃႉလႂ်ၶႃႈ သူပ်းယမ်ၵႂၢမ်းၵႃႈၶႃႈ ၼႆၵေႃႈမႂ်ႇ ၼႆယူႇၼႃႇ သူပ်းယမ်ၵႂၢမ်းၵႃႈ ဢၢႆၼႆၵမ်းလဵဝ်ဢႃႈ ၼႆမႂ်ႇ ၸႂ်ႁိုဝ်ပီႈ ပီႈ ႁဝ်းၶႃႈ မေႃမီးဝူဝ်းၸၢင်ႈႁၢႆႉ မီးၵႂၢႆးၸၢင်ႈႁႄ မႃးလၢတ်ႈၼႄပီႈႁဝ်းၶဝ် ဝူဝ်းဢမ်ႇဢဝ်လႆႈ တီႈဝႃႈ ဝူဝ်းမႃးဢမ်ႇတီႈလႆႈ လႆႈလိုပ်ႈမိူဝ်းလိုပ်ႈမႃး တုၵ်ႉၶၼႃႇ ၼႆၸိုင် ႁဝ်းၶႃႈ ၼၢင်းယိင်းတင်းသဵင်ႈ ၵူၼ်း 500 ၼႆတႄႉ မႃးယူႇမႃးသဝ်း ထိုင်ႁိူဝ်းလႅၼ်ၼႃး ၸိူင်ႉၼႆ ၵၢင်ၶမ်ႈလိုပ်ႈ ၵၢင်ၶမ်ႈ လိုပ်ႈမိူဝ်း ၵၢင်ဝၼ်းလိုပ်ႈမႃး တုၵ်ႉၶၼႃႇ ဢႃႇလႃႇ ၼႆတႄႉ ၸိုင် ပေႃးဢမ်ႇလႆႈမိူဝ်း ပေႃႈၶႃႈသမ်ႉထႃႈ မႄႈၶႃႈသမ်ႉထႃႈ မၢင်ပွၵ်ႈၵေႃႈမႃးလွတ်ႈ မၢင်ပွၵ်ႈၵေႃႈဝူဝ်းႁၢႆ မၢင်ပွၵ်ႈဝူဝ်းပၢႆႈ မၢင်ပွၵ်ႈၵေႃႈမႃးလွတ်ႈ ၼႆၸိုင် ၵေႃႈၵႃႈ ပေႃးပီႈႁဝ်းၶဝ် သူပ်းၼႃႇ သူပ်းယမ်ၼႆၵေႃႈ ၶႅၼ်းတေႃႈ ႁွင်ႉပၼ်ႁဝ်းၶႃႈၵမ်းၶႃႈ မႃးယွႆႈၶႆႈၵူၼ်းသူၶႃႈ။ ၸၢင်ႈပဵၼ်ဢႃႈ ၸၢင်ႈပဵၼ်ဢႃႈ ၸၢင်ႈပဵၼ် ၸူဝ်းၵၼ်မႃးၼႆ သေ သေ တႄႉ ဝူဝ်းတင်းၵႂၢႆးသူၸိူဝ်းၼၼ်ႉ ထၢမ်ၼႆၵေႃႈမႆႈ ၶဝ်သမ်ႉၵႂႃႇႁေႃႈဝူဝ်းၵႂၢႆးၶဝ်မႃးၵေႃႈမႆႈ ယဝ်ႉ ဝူဝ်းၵႂၢႆးမႄႈယိင်း ဝူဝ်းၵႂၢႆးၵူၼ်းၸၢႆးၼႆၵေႃႈမႆႈ သမ်ႉမႃးႁေႃႈပၼ်ၼႆၵေႃႈမႆႈ မၼ်းၸဝ်ႈၵေႃႈ ၸဝ်ႈသူဝႃႈႁိုဝ်ၼႆၵေႃႈ လႆႈထွမ်ႇၵႂၢမ်းၸိူင်ႉၼၼ် ၸဝ်ႈသူလၢတ်ႈပၼ်ၸိူင်ႉႁိုဝ်ၵေႃႈ လႆႈထွမ်ႇၵႂၢမ်းၸိူင်ႉၼၼ်။ ဢဝ်ၼႆႉၵႂႃႇဝၼ်းတႃႇမိူဝ်းပၼ်ၼႃႇ ယႃႇပေႁၢႆႉ ယႃႇပေလိူင်ႇ ယႃႇပေၸၢင်ႈၶၢဝ်ႇ ယႃႇပေၸၢင်ႈတေႃး ယႃႇပေၸၢင်ႈပိတ်း ယႃႇပေၸၢင်ႈၶူပ်း ၵူဝ်ထူပ်းၽေး ၵူဝ်ထူပ်းလၢၼ်ႇ ၽြႃးၼႆႉၵေႃႈ ႁဝ်းမီးၺၢၼ်ႇၵိၼ်ယိူဝ်ႈ ၺၢၼ်ႇၵိၼ်ယႃႈ ၺၢၼ်ႇဢၢပ်ႇၼမ်ႉ ၺၢၼ်ႇဢၢပ်ႇတႃႈ ၺၢၼ်ႇလူင်းဢိူၵ်ႇ ၸိုဝ်ႈၽႂ်ၸိုဝ်ႈမၼ်း ၵၢင်ဝၼ်းႁႃတူၵ်းမႃးၼႆၵေႃႈ ထွမ်ႇၵႂၢမ်းၸဝ်ႈသူၼႃႇ။ ၵမ်းၼႆႉ သူၵႂႃႇလဵင်ႉလႃႈၼႃႇ သူၵႂႃႇလဵင်ႉလႃႈ ၼွင်ႉပီႈ သူၵႂႃႇလဵင်ႉလႃႈ မၼ်းပဵၼ်သင်ယဝ်ႉ မိူၼ်ၼင်ႇၵႂၢမ်းပီႈဝႃႈ ၶွင်ႉၸူးမိုဝ်းယဝ်ႉၵေႃႈ ဢမ်ႇထဝ်ႈဢဝ်ၶွၼ်ႉႁႅမ်ၼႃႇ ဢမ်ႇထဝ်ႈဢဝ်ၶွၼ်ႉႁႅမ်ၼႆၵေႃႈ တွၼ်ႈတီႈဝၼ်းၼၼ်ႉ တႄႉၼႆႉ ၵၢင်ၶမ်ႈမႃးၼႆႉ ၸဝ်ႈၽႂ်ၸဝ်ႈမၼ်းၼႆႉၵေႃႈ မႃး မႃးလႄႈဝူၺ်း မႃးလႄႈၵႂၢႆးဢိူၺ်း မႃးလႄႈမႃးဢိူၺ်း ၼႆၵေႃႈ ႁူး မႃးၸွမ်းတႄႉၵမ်း ဢေႃႈ ပီႈၼၼ်ႉ သူပ်းလီလီယႃႉ ဝႃႈမႃႉၵေႃႈ ထွမ်ႇၵႂၢမ်းမၼ်း ဝႃႈၵႂၢႆး ထွမ်ႇၵႂၢမ်းမၼ်း ဝႃႈႁင်းဝူဝ်းၵေႃႈ ထွမ်ႇၵႂၢမ်းမၼ်း ဢၢႆႈၵျႃႉတႄႉ ၵျႃႉတႄႉ ၵမ်းၼႆႉ ႁဝ်းတွင်ႈၵၢၼ် လၢတ်ႈၼႄလူးၵွၼ်ႇၼႃႇ ၵွႆးၵႃႈ ဢမ်ႇၸႂ်ႈ ဢၼ်ပဵၼ်ၶဝ်ၵူၼ်းၸၢႆး ၶဝ်ပၼ်ႁေႃၶဝ်ႈ ႁဝ်းပဵၼ်ၼၢင်းယိင်းၼႆႉ ႁဝ်းလႆႈႁဵတ်းၸွၵ်းၽၵ်းမႅင်ႇမၼ်းၸဝ်ႈလႃႈ ၶဝ်သမ်ႉဝႃႈၼႆၵမ်းၼႆႉ ၸႃႉၶဝ် 500 ဢဝ်သမ်ႉပဵၼ်ႁေႃၶဝ်ႈၵေႃႉႁေႃႁေႃ ၸႃႉၶဝ်မႄႈယိင်း 500 သမ်ႉၸွၵ်းၽၵ်းၵေႃႉၸွၵ်းၸွၵ်း မႃးပၼ်ဝၼ်းမၼ်းၸဝ်ႈၵမ်းၼႆႉ ၼႂ်းလေႃးၵသင်ႇၶႃႇရတြႃးၼႆႉ ၶဝ်လႄႈၽၵ်း ယိင်းလႄႈၸၢႆး မဵဝ်းလဵဝ်ၵိုၼ်းၵိုၵ်းၵၼ်ၸႃႉၼေႃႈ။ မႄႈယိင်းႁဵတ်းၽၵ်းမႃးၵမ်းၼႆႉ ၵူၼ်းၸၢႆးႁဝ်းႁႃၶဝ်ႈၵမ်းၼႆႉ မဵဝ်းၵိုၵ်းၵၼ်မႃးၵမ်းၼႆႉ ဢမ်ႇၸႂ်ႈလႄႈ ဢဝ်မႃးမႅင်ႇမၼ်းၸဝ်ႈၵိၼ် ႁဵတ်းၵမ်းၼႆႉ ယဝ်ႉ ထိုင်မႃးတႃႇဝၼ်းၼိုင်ႈၵမ်းၼႆႉ ႁေး လုၵ်ႈဢမၢတ်ႈဝၢၼ်ႈၸၢၼ်းၼၼ်ႉ ၸင်ႇလႆႈလၢတ်ႈပၼ်တပႄးမၼ်းဝႃႈ ၶဝ်ၸိူဝ်းၼႆႉၼႆႉ ဢေႃႈ ၼႆဝႃႈ ၵူၺ်းၵႃႈႁဝ်းၼႆႉ မီးႁူဝ်မီးၵၼ်း မီးငဝ်ႈမီးၵႅၼ်ႇ ၶႂ်ႈမႅၼ်ႈၵၼ်ၵေႃႈၵမ်းၵူၺ်း ၶႂ်ႈၸင်းၵၼ်ၵေႃႈၵမ်းၵူၺ်း ၶႂ်ႈလီၵေႃႈၵမ်းၵူၺ်း ၶႂ်ႈၶီၵေႃႈၵမ်း ၶႂ်ႈႁၢမ်းႁူဝ်ၵၼ်ၵေႃႈၵမ်း ၶႂ်ႈၶူဝ်တေႃႇၵၼ်ၵေႃႈၵမ်း ၶႂ်ႈတေႃႇၵၼ်ၵေႃႈၵမ်းၵူၺ်း။ ၵူၺ်းၵႃႈႁဝ်းမႅၼ်ႈဢဝ်ဢၢႆႈယၢင်ႇ ဢၢႆႈၽၵ်းၵုတ်ႇၼႆႉ ဢၼ်ႁဝ်းၶႅပ်ႈပၼ်ၶူဝ်းၼႆႉ သြႃႇႁဝ်းၼႆႉ ဢဝ်ႁဵတ်းၸဝ်ႈတူဝ်ႁဝ်း ဢဝ်ႁဵတ်းၶုၼ်ႁဝ်း မၼ်းဝႃႈႁိုဝ်ၵေႃႈ ႁဝ်းဢွၼ်ၵၼ်ထွမ်ႇၵႂၢမ်းမၼ်း။ သင်ၼၼ်တႄႉ ႁဝ်းတေယုမ်ႇယမ်မၼ်း ၵႂၢမ်းမၼ်းၼမ်ၼႃႇ ၵႂၢမ်းမၼ်းယမ်လူး ႁဝ်းတေႁၵ်ႉမၼ်း ၵူၼ်းမၼ်းၼႆႉ တႄႉ တႄႉတၢႆၵေႃႈတၢႆဢဝ်ၼႆ တႄႉလိပ်းၵေႃႈလိပ်း ပိူဝ်ႈသင် ႁဝ်းတေဢမ်ႇႁတ်းၽိတ်းၵၼ် ႁဝ်းပေႃးတေဢမ်ႇႁတ်းပေႃႉၵၼ် ႁဝ်းတေဢမ်ႇႁတ်းဝႃႈႁင်းၵၼ်။ သင်ၼၼ်တႄႉ ဢဝ်ႁဵတ်းၶုၼ်ႁေႃၶမ်း ႁဝ်းတွင်ႈသူႇတေၽႂ်မႃး ၽႂ်ၵေႃႈလီ ၽႂ်ၵေႃႈဝႃႈလီ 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 ပတ်ႉဢဝ်သဵင်ႈၵၼ်ၼႆ။ ၵူၺ်းၵႃႈ မိူဝ်ႈၽုၵ်ႈၵေႃႈ တိူင်ႇပၢင်ႇၵႂႃႇပႃးၼၢင်းယိင်းၶဝ်ၽွင်ႈ ပေႃးႁဝ်းဝႃႈႁိုဝ် ၶဝ်ဝႃႈၼေႃႈ မႄႈယိင်းၼၼ်ႉတႄႉ ၸၢင်ႈပဵၼ်သင်ဢႃႈ ၶဝ်မဵဝ်းၽၵ်းၵေႃႈ မဵဝ်းၸွမ်းၶဝ်ႈၵေႃႈၼင်ႇ ပေႃးၶဝ်တၢင်း မဵဝ်းၸွမ်းႁဝ်းၵေႃႈၼင်ႇ လူဝ်ႇဝႃႈသင်ဢႃႈ ဝႃႈၼႆမႂ်ႇ ယဝ်ႉ။ မိူဝ်ႈၽုၵ်ႈမႃးၵမ်းၼႆႉ ၶဝ်ၵေႃႈမႃးၽႅဝ်လီငၢမ်းငၢမ်းဝႆႉ မႃးပွႆႇဝူဝ်းပွႆႇၵႂၢႆးၶဝ် ၵႂႃႇတႅပ်းဢဝ်ၽိူဝ်တွင်မႃးၵေႃႈ ႁွပ်ႇႁွပ်ႇၵမ်းၼႆႉ ဢဝ်မႃးၶပ်ႉႁဵတ်းတီႈၽႂ်တီႈမၼ်းၼႆယဝ်ႉၵမ်းၼႆႉ။ ပေႃးၼၼ်ၵေႃႈ သမ်ႉဢဝ်လၵ်ႉဢဝ်ၶဵၼ်းႁူဝ်ၶဝ် လၵ်ႉဢဝ်ၶဵၼ်းႁူဝ်ၶဝ်သိုဝ်ႈ ၶိုင်ႈၵၢင်ၶဝ်ၵမ်းၼႆႉ။ ႁႂ်ႈသူတေႁႅင်းၼႆႉ သူတေႁႅင်းၼႆႉ ဢူၺ်းၵေႃႉၶဝ်တေႁႅင်းဢႃႈ။ ဢေႃႈ ၵမ်းႁဝ်းၶႃႈၵွႆႈလၢတ်ႈၶႃႈ ၵမ်းႁဝ်းၶႃႈၵွႆႈလၢတ်ႈၶႃႈ ႁဝ်းၶႃႈတိုၵ်ႉမႄးတီႈယူႇၶႃႈ။ ပေႃးမႃးမႄးတီႈယဝ်ႉ ၵမ်းၼႆႉ ၵႂႃႇမွၵ်ႇမႄႈယိင်းမႃးတူၺ်းလူး လွင်ႈၶဝ်တေႁူႉ ၵႂႃႇၼႆမႃးႁေ ၵႂႃႇမွၵ်ႇမႄႈယိင်းမႃး။ ႁိူၺ်း မႄႈယိင်းယူႇၼႆႉ ၼႆဝႃႈ။ ႁိူၺ်း ၼႆဝႃႈ သူၵႂႃႇတူၺ်းလူး ႁဝ်းႁႅင်းၵႃႈပုၼ်ႉ ၵႂႃႇၼႆ။ မႄႈယိင်းၵေႃႈမႃး ၵူၼ်းၵဝ်ႈၵူၼ်း 10 ၵေႃႈမႆႈ ပတ်ႉဢွၵ်ႇမႃးဝႆႉ တီႈၸိၵ်းပဵၼ်ၸွႆႈၶဝ်ယင်းဢေႈ ၼႆဝႃႈ။ ပေႃးမႃးလင်တူၺ်း ယၵ်ႉၵႂႃႇယၵ်ႉၶိုၼ်းၵေႃႈမႆႈ တူၺ်းၵႂႃႇတူၺ်းၶိုၼ်း တူၺ်းၶိုၼ်းဝႃႈ ႁႅင်းဝႃႈ ၼႆဝႃႈ။ ၶဝ်တေတူဝ်မၢၵ်ႇၶူးမၼ်းၵေႃႈ ဢမ်ႇၸႂ်ႈ။ ယိင်းၶဝ်ႁဵတ်းၼႆ ၼႆဝႃႈ။ ၵဝ်ၵႂႃႇတူၺ်း မႂ်းၵႂႃႇတူၺ်း ၵဝ်ၵႂႃႇတူၺ်း မႂ်းၵႂႃႇတူၺ်း မႂ်းႁဵတ်း မီးမႄႈယိင်းၵေႃႉ ႁမ်ႉလၵ်းလၵ်းလႅမ်လႅမ်ဝႆႉၵေႃႈ ၼႆတႄႉ သင်ၸိူဝ်ႉဝႃႈ ၶႃႈတူၺ်းတႄႉ တီႈၼင်ႈ ပဵၼ်တီႈၼင်ႈ ႁႂ်ႈလႆႈဢုပ်ႇၵၼ်ၵူၺ်း တီႈၼင်ႈဢုပ်ႇၵၼ်ၵူၺ်း။ ဢဝ်ၵၼ်လဵၵ်ႉၵေႃႈၵမ်းၵူၺ်း ဢဝ်ၵၼ်ယႂ်ႇၵေႃႈၵမ်း မဵဝ်းၼႆႉ ပဵၼ်တီႈၼင်ႈ ႁႂ်ႈလႆႈဢုပ်ႇၵၼ်ဢၼ်ၼႆႉ။ ၵမ်းလဵဝ် ၵဝ်ပဵၼ်ၶုၼ် မႂ်းပဵၼ်ၶုၼ် ၼၼ်ႉဝႃႈ မဵဝ်းၼႆႉၵေႃႈ ၸဝ်ႈ ပေႃးသူဝႃႈၼၼ်ၼႆၵေႃႈ ႁဝ်းတေဢဝ်မျွၵ်ႈဢဝ် ၸဝ်ႈသူပ်းယမ်ႁဝ်းၼႆႉ ႁဵတ်းၶုၼ်ႁေႃၶမ်းႁဝ်း။ သူတေဝႃႈႁိုဝ် တွင်းသူတေၽွမ်ႉ ၽွမ်ႉထႅဝ် ၽွမ်ႉထႅဝ်။ ၼႆႉ ႁဝ်းတိုၼ်းဝႃႈလႄႈ မဵဝ်းၽၵ်းၼႆႉ မၼ်းလႅၼ်ႈၸွမ်းၶဝ် ႁဝ်းတိုၼ်းဝႃႈလူး ႁဝ်းတိုၼ်းၽွမ်ႉၵေႃႈဝႃႈလႄႈ ၼႆႉ မႄႈယိင်းၵေႃႈမႃး ၵမ်းၼႆႉ ဝႃႈမႄႈယိင်းၵေႃႈမႃးယဝ်ႉ ၵမ်းၼႆႉ ဝႃႈၼႆဢေႃႈ။ ၶဝ်ၵေႃႈ မႄႈယိင်းၵေႃႈ ဢဝ်တီႈၼင်ႈၽႂ်တီႈၼင်ႈမၼ်းၼႃႇ ၵမ်းၼႆႉ တွင်ႇၽႂ်တွင်ႇမၼ်းမႃး မႄႈဢဝ်မၼ်းၼင်ႈငၢမ်း။ ဢေႃႈ ၵမ်းၼႆႉ ပၢင်ၸဝ်ႈ လႄႈ ႁဝ်းၶႃႈတေမျွၵ်ႈဢဝ်ၸဝ်ႈ ႁဵတ်းၶုၼ်ႁေႃၶမ်းႁဝ်းၶႃႈဢေႃႈ။ မႃးၼင်ႈၼိူဝ်ႁဝ်း မႃးၼင်ႈၼိူဝ် ၶဵၼ်းႁူဝ်ႁဝ်းၶႃႈၼႆႉ ၼႆမႆႈႁေ မႄႈယိင်းၵေႃႈ ဢဝ်ၶဵၼ်းႁူဝ်ၶဝ်သႂ်ႇ ငၢမ်းငၢမ်း ၵူၼ်းၸၢႆးၶဝ် ၶဵၼ်းႁူဝ်ၶဝ်သႂ်ႇ ဢလွင်းဢေႃႈ ၸင်ႇမႃးယူႇၼိူဝ်ၼႆႉ မႆႈႁေ ၵမ်းၼႆႉ ႁဝ်းၶႃႈတေမႃးမျွၵ်ႈဢဝ် ၸဝ်ႈႁဵတ်းၶုၼ်ႁေႃၶမ်းႁဝ်းၶႃႈ။ ပေႃးသူမျွၵ်ႈဢဝ်ႁဵတ်းၶုၼ်ႁေႃၶမ်းသူၼႆၵေႃႈ ၵဝ်သမ်ႉပႆတၢင်ႇမၼ်းၼိူဝ်သူပဵၼ်ဢမၢတ်ႈ။ ဢေႃႈ တၢင်ႇၶႃႈလႄႈ။ ဢမၢတ်ႈၼႆႉ သူပဵၼ်လုၵ်ႈဢမၢတ်ႈၵေႃႈ ပဵၼ်ဢမၢတ်ႈလူင်၊ လုၵ်ႈသထေးၼႆႉၵေႃႈ ပဵၼ်ဢမၢတ်ႈ၊ လုၵ်ႈပူႇႁဵင်ၵေႃႉၼႆႉၵေႃႈ ပဵၼ်ဢမၢတ်ႈ၊ လုၵ်ႈၽၵ်းၵႃႇလူင်ၵေႃႉၼႆႉၵေႃႈ ပဵၼ်ဢမၢတ်ႈ။ သူသီႇၵေႃႉၼႆႉ ပဵၼ်ဢမၢတ်ႈသီႇပႃးယဝ်ႉ သီႇပႃးယဝ်ႉ။ ဢၼ်ၼႆႉမႃးပၼ်ၶူဝ်းၵေႃႈ တေၸၢင်ႈတၢင်းပိူၼ်ႈသဵင်ႈသဵင်ႈၼႆ၊ ဢၼ်ၼႆႉမႃးပၼ်ၶဵၼ်းႁူဝ်ၵေႃႈ ပဵၼ်ဢမၢတ်ႈလူင်ယဝ်ႉ၊ ဢၼ်ၼႆႉမႃးပၼ်သိူဝ်ႈၵေႃႈ ပဵၼ်ဢမၢတ်ႈတၢမ်းယဝ်ႉ၊ ဢၼ်ၼႆႉမႃးပၼ်ၵူၼ်ၵေႃႈ ပဵၼ်ဢမၢတ်ႈတၢမ်းယဝ်ႉ၊ ဢၼ်ၼႆႉမႃးပၼ်ၶႅပ်းတိၼ်ၼႆႉၵေႃႈ ပဵၼ်ဢမၢတ်ႈတၢမ်းယဝ်ႉ။ ဢမၢတ်ႈသီႇပႃးယဝ်ႉ တၢင်ႇပၼ်သူယဝ်ႉ။ မိူဝ်ႈလဵဝ်ၼႆႉ သူသမ်ႉမျွၵ်ႈၵေႃႈ ပဵၼ်ၶုၼ်ႁေႃၶမ်းသူ ပဵၼ်ၵူၼ်းဢွၼ်ႁူဝ်ဢွၼ်ၵႅၼ်ႇသူ ပဵၼ်ၵူၼ်းဢွၼ်သူတႄႇတႅၼ်းလၢၼ်ႉသၢႆ ပဵၼ်ၵူၼ်းဢွၼ်သူတင်းလၢႆႁေလႄႈ ဢွၼ်ႁူဝ်သူတင်းလၢႆႁေလႄႈ ၶတ်းၸႂ်ၵျူဝ်းၸႃး ၽွမ်ႉသဵင်ၽဵင်းပၢၵ်ႇၵၼ်ၼၼ်ႉလႄႈ မၼ်းတႄႉ မၼ်းၸႃႉ မၼ်းၵေႃႈၸႂ်ႈဝႃႈ ပဵင်းပၢၵ်ႇယဝ်ႉ မၼ်းပဵၼ်ပဵင်းႁဵင်ယဝ်ႉယဝ်ႉ။ သူမႄႈယိင်းၵေႃႈ သမ်ႉ 500 ၵူၼ်းၸၢႆးသမ်ႉ 500 ပဵၼ်ပဵင်းႁဵင်ယဝ်ႉ ၵမ်းၼႆႉတႄႉ။ ၽႂ်ၵေႃႈ လွင်ႈသူပ်းလွင်ႈသဵင် ၽႂ်တေဢမ်ႇလႆႈမၵ်း ၽႂ်ဢမ်ႇလႆႈမေႃး ၽႂ်ယႃႇပေၵူတ်ႉၼႂ်းၶွင်ငေႃးၼႂ်းလိၼ် ၽႂ်ယႃႇပေၶႂ်ႈဝူဝ်းၽႂ်ႁၢႆ ၽႂ်ယႃႇပေၶႂ်ႈၵၢႆႇၽႂ်တၢႆ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ၽႂ်ယႃႇပေဝႆႉၸႂ်ၸႃႉ ၽႂ်ယႃႇပေႁႂ်ႈမႃးၽႂ်လွတ်ႈ ၽႂ်လႆႈႁၵ်ႉမိူၼ်ၵၼ်သဵင်ႈသဵင်ႈ။ ပေႃးသူဢမ်ႇထွမ်ႇၵႂၢမ်းၵဝ် ၵဝ်မင်ႇၵလႃႇပၼ်သူ တၢႆၶိတ်းၵၼ်ၵူၼ်းသူၵမ်းလဵဝ် ယွမ်းလႆႈၼႃႇ။ ၵဝ်လႆႈသူပ်းယမ် ၵဝ်လႆႈပဵၼ်ၸဝ်ႈၼိူဝ်ႁူဝ်သူ ၵွပ်ႈပိူဝ်ႈသူဢဝ်ၶဵၼ်းႁူဝ်မႃးသိုပ်ႇပၼ်တႂ်ႈၵူၼ်းၵဝ်ၼႆလူး။ ၵဝ်လႆႈပဵၼ်ၸဝ်ႈၼိူဝ်ႁူဝ်သူ ၵမ်းၼႆႉ ၵဝ်ပဵၼ်ၸဝ်ႈၼိူဝ်ႁူဝ်သူမူတ်းယဝ်ႉ ဝႃႈၼႆမႄႈ။ ၶွင်သူဢဝ်ၶဵၼ်းႁူဝ်သူမႃးသိုပ်ႇတႂ်ႈၵဝ်ၼႆလူး။ ၵဝ်ယူႇၼိူဝ်ၶဵၼ်းႁူဝ်သူၼႆႉ ၵဝ်ပဵၼ်ၸဝ်ႈၼိူဝ်ႁူဝ်သူ ႁူႉ ႁူႉၼႃႇမႆႈ။ ႁူႉတီႈၶႃႈ ႁူႉတီႈၶႃႈ ႁဝ်းၶႃႈၵူဝ်ယဝ်ႉ ၸဝ်ႈၼိူဝ်ႁူဝ် ၸဝ်ႈၼိူဝ်ႁူဝ် ႁဝ်းၶႃႈၵူဝ်ၶႃႈယဝ်ႉ ၼႆမႆႈ။ လုၵ်ႈႁဵၼ်းမႃး ၸွင်ႇလၢတ်ႈပၼ်ၶဝ် ၵမ်းၼႆႉ ၵႃႈပဵၼ်လွင်ႈၸၢႆးႁဝ်းၶႃႈတင်းသဵင်ႈယူႇၼႆႉ မီးယူႇၼႆႉ ၵႂႃႇၵေႃႈ ၵေႃႈ ၵုမ်ႈၵွမ်ႈၵွမ်ႈ ဢဝ်တၢင်ႇပၼ်ၸဝ်ႈဝႃႈ ၸဝ်ႈတေႃႇၽူၺ်းႁုင်း ၸဝ်ႈတေႃႇၽူၺ်းႁုင်း ႁွင်ႉဝႃႈ ၸဝ်ႈတေႃႇၽူၺ်းႁုင်း ဝႃႈၼႆ ၵမ်းၼႆႉ မၼ်းၸဝ်ႈၼႆႉ ၼႆဝႃႈ မၼ်းၸဝ်ႈၼႆႉ မဵဝ်းၸႃႇတိ ဢၼ်မၼ်းၸဝ်ႈၼိုင်ႈမႃးႁႃႁဝ်းၼႆႉ မၼ်းပဵၼ်ၸႃႇတိလႆႈၵူႈလၢႆးဝႃႈ။ ၵွပ်ႈပိူဝ်ႈမၼ်းၸဝ်ႈၼႆႉတႄႉ ဝႃႈႁင်းၵႂၢႆးၵေႃႈထွမ်ႇၵႂၢမ်း ဝႃႈႁင်းဝူဝ်းၵေႃႈထွမ်ႇၵႂၢမ်း ဝႃႈႁင်းမႃႉၵေႃႈထွမ်ႇၵႂၢမ်း။ မၼ်းၸဝ်ႈၼႆႉ ပဵၼ်ၸဝ်ႈႁိူၼ်းႁၢမ်းၼႆလႄႈ ၸဝ်ႈႁိူၼ်းႁၢမ်းဢၼ်ႁဵတ်းပၢႆႈဢွၵ်ႇမႃး မႃးပိုင်ႈႁဝ်း ၸဝ်ႈၶႃႈတင်းသဵင်ႈယဝ်ႉ။ မၼ်းၸဝ်ႈၼိုင်ႈမႃးၼႆႉ ပဵၼ်ၽၵ်းၵုတ်ႇ ၽၵ်းၵုတ်ႇဢၼ်ဝႃႈၼႆႉ မၼ်းႁဵတ်းလၢႆမဵဝ်းၵေႃႈမၼ်းလႆႈ။ ၸင်ႇဝႃႈ မိူဝ်ႈၸဝ်ႈမၼ်းပဵၼ်ၵူၼ်းၽၢၼ်ယဝ်ႉ မႃးပဵၼ်ႁူဝ်ၵႅၼ်ႇႁဝ်း ပဵၼ်ၵူၼ်းႁူဝ်ၵႅၼ်ႇႁဝ်းမႃး သမ်ႉမႃးပဵၼ်ၶုၼ်ႁေႃၶမ်း ၸဝ်ႈတေႃႇၽူႈႁုင်းႁဝ်း။ ၽၵ်းၵုတ်ႇၼႆႉ ၶျႃႉလႆႈ ၸေႃးလႆႈ ၵပ်းၼမ်ႉၽိတ်ႉလႆႈ လၢမ်လႆႈ ၵိၼ်လိပ်းလႆႈ ၵိၼ်သုၵ်းလႆႈ ဢၼ်လႂ်ၵေႃႈ ဢမ်ႇမိူဝ်ႇဢမ်ႇၸၢၼ်ႈလႄႈ ႁဝ်းၵူၼ်းဝၢၼ်ႈတင်းသဵင်ႈ ႁဝ်းၵူၼ်းဢိူင်ႇတင်းသဵင်ႈ ႁဝ်းၵူၼ်းပွၵ်ႉၵူၼ်းယွမ်ႇ လႆႈထွမ်ႇၵႂၢမ်းမၼ်းယဝ်ႉ မဵဝ်းလီမိူဝ်ႇ မဵဝ်းလီၸၢၼ်ႈ။ တေႃႈဝႃႈ ဢၼ်လႂ်ၵေႃႈ မၼ်းၸၢင်ႈ ၸၢင်ႈမိူဝ်ႇၸၢင်ႈၸၢၼ်ႈ ဢမ်ႇၸၢင်ႈႁၢၵ်ႈ ဢမ်ႇၸၢင်ႈပဵၼ်သွင်တွင်ႉၶူၼ်ႉ ဝူၼ်ႉတူၺ်းလီလႃႈ ၽၵ်းၵုတ်ႇၼႆႉ မၼ်းၶဝ်ႈလၢႆမဵဝ်းၼႃႇ။ ၼႆၵေႃႈ ပိူဝ်ႈၼႆလႄႈ မၼ်းဢွၼ်ႁူဝ်ထူဝ်းၼႃႈႁဝ်းၵေႃႈ ဢဝ်တၢင်ႇဝႆႉဝႃႈ ၸဝ်ႈတေႃႇၽူၺ်းႁုင်းယဝ်ႉ မၼ်းမႃးတေႃႇၽူၺ်းမႆႉႁုင်းၼႆလူး ၸႂ်ႈယူႇလႃႈ။ ၵွပ်ႈပိူဝ်ႈမၼ်းၸဝ်ႈမႃးတေႃႇၽူၺ်းမႆႉႁုင်းၼႆ တွင်ႈတၢင်ႇမင်ႇၵလႃႇပၼ်ၸိုဝ်ႈမၼ်းၸဝ်ႈယဝ်ႉ။ ၵမ်းၼႆႉ ၶုၼ်တေဢလွင်းၵေႃႈလႄႈ တင်ႈၸိုဝ်ႈၵွင်းၵွင်းၵႅၼ်ႇမႂ်ႇ ၵႃႈပဵၼ်မႄႈယိင်း 500 ၵူၼ်းၸၢႆး 500 တၢင်ႇပၼ်ၸဝ်ႈ တၢင်ႇပၼ်ၸိုဝ်ႈၸဝ်ႈဢေႇ ၽႂ်ပဵၼ်ၸဝ်ႈၽူႈသဝ်း တီႈတိၼ်တပ်ႉတႄႉၵူၼ်းယဝ်ႉ။ ၸွင်ႇဝႃႈ ၵမ်းၼႆႉ လူင်းတေႃႇၽြႃးယွတ်ႈၸဝ်ႈၵေႃႈ ၶဝ်ပဵၼ် ၸဝ်ႈၶႆႇ ၽႃႇသႃႇၶဝ် ၵူၼ်းၸႃႉ ပၢၵ်ႇမီး 500 လမ်း ၼမ်လၢၵ်ႇ ၵူၼ်းသဵင်ႈလီ ၽႂ်မႃးၶႃႈၸႃႉ ၸဝ်ႈမွၼ်းၸွမ်ယဝ်ႉ။ ဢၼ်လႂ်သေၵေႃႈ တင်းယိင်းတင်းၸၢႆး ဝၼ်းငၢႆးပီပၢၼ် ဢဝ်တႃႇလွင်ႈပူၼ်ႉသေ တၢင်းပၢၼ်ၶၢၼ်ၸႂ်သၢင်ႈလႄႈ ဢလွင်းၵေႃႈ ပဵၼ်ဢၼ်ၵတ်းဢေးယဵၼ်ၸႂ် တဵၼ်ႈႁုင်းမႂ်ႇ ပေႃးၶဵဝ်ၸၢဝ်းငဝ်း တီႈဢႃႇႁၢၼ် ပၢင်သဝ်းဝူဝ်းၵႂၢႆး ၶူႈလီလွင်ႈၸၢႆးၵေႃႈ မႄးၸႂ်မႄးၶေႃး ယူႇသဝ်းတွမ်ၵၼ်ၼၼ်ႉ ဝၢၼ်ႈၵေႃႈ ပေႃးဢမ်ႇမႃးၶဝ်ႈ မိူင်းၵေႃႈ ပေႃးဢမ်ႇမႃးၶဝ်ႈ ၸဝ်ႈၵေႃႈ ႁဵတ်းၸဝ်ႈတေႃႇၽူၺ်း မႃးယူႇၵၼ်ၼၼ်ႉ ပေႃးၵႃႈၶမ်ႈ ပိူၼ်ႈတေႁႃဝၢၼ်ႈ ဢလွင်းတေယူႇတူၺ်းၽူၺ်း ပႆႁုင်ၵၼ်ယဝ်ႉ။ ၸွင်ႇဝႃႈ ၵမ်းၼႆႉ ၶဝ်ပဵၼ်ပထမတၢၼ်း တွႆႇတၢၼ်း ၶႃႈၼႃႇလီ ပီႈၸီး မီးၸွႆႈလွင်ႈ ပၼ်ဝၢၼ်သွၼ်ပၼ်ၵူၼ်းႁဝ်း ႁႂ်ႈတွင်းသဝ်းမၢတ်ႈၵႂႃႇယဝ်ႉ။ ၶႃႈၼၼ်ႉ ဢလွင်းထမ်ႇမတႃႇရ မိူဝ်းပဵၼ်ၸဝ်ႈၶေႃၽူၺ်းႁုင် ၽိူဝ်ႇမုင်းၵိင်ႇၵၢၼ်ႇ ပိူၼ်ႈတေၶဝ်ႈဝၢၼ်ႈ ၸဝ်ႈတေယူႇၵၼ်ၼၼ်ႉ ပႆႇၶႆႈၵႃႈၼႃႈ တႄႉဝႃႈ ပႆႇၶႆႈၵႃႈၼႃႈ ပႆႇဝႃႈၵႃႈထႅင်ႈ တၵ်းႁႅင်းပဵၼ်ႁႃႈ မိူဝ်ႈယိူင်းၽူၼ်မႃး ၶႃႈဝႆႉပဵၼ်ၵိင်ႇ ယိင်းလႄႈလေႃႇၸၢႆး ၽူႈလႂ်ၵေႃႈ ပေႃးတွင်းထွမ်ႇ ထမ်ႇမတေႇသၼႃႇ ပတ်ႉၸွမ်ပီႈမၼ်းဝႆႉ ၸၢႆးၵေႃႈ ပီႈႁိုဝ်မိူဝ်းၶိုၼ်း ယိင်းၵေႃႈ ပီႈၽူႈမိူဝ်းၶိုၼ်း ပေႃးထွမ်ႇထမ်ႇမတေႇသၼႃႇ ထမ်ႇမသဝုၼ်ႇၼႃႇ ပွႆႇႁဝ်း သႅၼ်ၵႃႇ ၸိူဝ်းၶိုၼ်းၶိုၼ်း တိုၼ်းမႃးယၢၼ်လွႆး ၵွႆးၵႃႈ ၵမ်းၼႆႉ လီဝၢင်းလူၺ်ႈတႃႇ မုၼ်ႁူၺ်ႇမုၼ်ႁေႃး။ သႃႇထု ၸဝ်ႈ သႃႇထု။ ၵမ်းၼႆႉ လၢႆးၸိုင် တၵ်းၼိုင်ႈလွႆးလွႆး ဢဝ်ၵမ်းၼႆႉ ပၢၼ်သွႆးၵဵင်ႇမႂ်ႇ သွၼ်တူဝ်သွၼ်ၸႂ် ဢိင်ၸႂ် ႁၢတ်ႇႁၢႆသၢမ်ပၢၼ်ၸဵတ်းသႅၼ်း ၽႂ်လႂ်ၵေႃႈ ပၵ်းပႂ်ႉၸႂ်ပဵၼ် ၸွႆႈၸွႆႈၸပ်း ၼွၼ်းလပ်းပေႃး ၽၼ်ႁၼ်ယိၼ်းတြႃး ယၢမ်းဢၼ်ၽႅဝ်မႃး ၼႂ်းၵျွင်းမျႃး ပွင်ယိင်းၸၢႆးၵႃႈ တင်းလၢႆ မူၵ်ႉၵိုၼ်းသၢႆ ၵဵပ်းမၢတ်ႈၵွမ်ႈပထွမ်ႇၵႂႃႇ ၶၼ်သွင်ၼႄ ၸွမ်းႁွမ်းၽႃႈလႅင် ၵႃႇထမ်ႇမေႃး တၵ်းႁေႃးလႄႈ တၵ်းပျေႃႇလႄႈ တၵ်းလၢတ်ႈ ၵႂၢမ်းယၢတ်ႇၸွမ်းၵၼ် ပႂ်ႉတွင်းပူႇပွၼ်ႇ ၶိုဝ်းတေႇသၼႃႇယဝ်ႉ။ ယိင်းၸၢႆးႁၢတ်ႇႁၢႆၵႃႈ တင်းသဵင်ႈတင်းလၢႆ မူၵ်ႉၵိုၼ်းသၢႆသႅင် ပႂ်ႉထွမ်ႇလွင်ႈၽႃႇသႃႇ ၸွင်ႇဝႃႈ ၵမ်းၼႆႉ တြႃးတေႃႇၽြႃးပဵၼ်ၸဝ်ႈ ၶဝ်ပဵၼ်တုတိယ ပရိသေႇတႃႇ လဵၼ်ႈလီမႃးလီထွမ်ႇ သၢမ်ယွမ်ႇသီႇယုမ်ႇ ဝႃႈတီႈၵူၼ်းၼုမ်ႇၵူၼ်းထဝ်ႈ ၸဝ်ႈၶႃႈပႃႇပီႇတၼ်းယိင်း မိူင်းပဵင်းၵဵင်းတုင်ၼႆႉ ၽႂ်လႂ်ၵေႃႈ ပႂ်ႉထွမ်ႇ ပႂ်ႉတိၼ် ပႂ်ႉတွင်းႁႂ်ႈၸႅင်ႈ ၽႂ်လႂ်တွင်းၵႂႃႇ ထမ်ႇမတေႇသၼႃႇ ၽႂ်ၵေႃႈပေႃးလႆႈတွင်းဝႆႉ ၽႂ်မၢၼ်ႈ ဝၼ်းၼႆႉပဵၼ်ဝၼ်းတြႃး ဝၼ်းၼႆႉပဵၼ်ဝၼ်းတြႃး ၽႂ်ၵေႃႈၽႅဝ်မႃး လီမႃးၸႅမ်ႈၸႂ် တုတိယပရိသေႇတႃႇ ထမ်ႇမတေႇသၼႃႇ ၼႄပၢတ်ႈ ၼႄပၢတ်ႈ ပဵၼ်တြႃးလွင်ႈၽြႃး ၸွမ်းမၼင်ႇ တြႃးၸဝ်ႈ သင်ႇသွၼ်သုင်မႃး ဢေႃးဝႃႇတ ထမ်ႇမတေႇသၼႃႇ လွင်ႈၽႃႇသႃႇၵႂၢမ်း ဝႆႉတူၺ်းသွင် ၶႃႈလႄႈ လွင်ႈၸဝ်ႈၶိုၼ်ႈၶႆႈမၢၼ်ႇမၢၼ်ႇ တွမ်ဢဝ်လၢၼ်ၽွင်း တိုၵ်ႉမီးတီႈၽူၺ်းမႆႉႁုင်းမေႃႇႁွင်ႇ ၽွႆးသမ်ႉမီးတီႈၽူၺ်းမႆႉႁုင်းတွင် ထမ်ႇမတေႇသၼႃႇ ထမ်ႇမသဝၼ်ႇၼႃႇ ၽွႆးၵေႃႈတွင်းၵႂႃႇ ၼႃႈပႃႈပႃႈ ၼႃႈဢႃႈ ၼႃႈဢႃႈပႃႈပီႈဢႃႈဢွၵ်ႇ ႁႂ်ႈတွင်းဝႆႉသုတ်း ၽွၵ်ႈႁူၵႃႈတင်းသွင်ၼႆႉ။ ၵမ်းၼႆႉ ၼင်ႇၵႃႈတုတိယၶမ်း တၢၼ်ႇမၼ်းမီးၼမ်ၵေႃႈ ပီႈၶမ်းႁူၸႂ်ဢိင်ၸႂ် ၼႆႉ ၸၼ်ႉၼႄပၼ်ပၼ် ဢလွင်းပဵၼ်တၢင်းယႂ်ႇၸိူဝ်းၶဝ် ပဵၼ်တၢင်းငဝ်ႈၶဝ် ၸိူဝ်းဢၼ်လဵင်ႉသီႇဝူဝ်းၵႂၢႆး ယိင်းၸၢႆးၼမ်ၼႃၵေႃႈ တထွင်တဵမ်တိင်းတိင်း လႆႈႁိုင်ၼိုင်ႈတဵမ်တဵမ် ပၢႆၶဵမ်ႁူဝ်လွႆး လွင်ႈသဝ်းသေ တီႈဢၼ်ယွႆႈယွႆႈၵေႃႈ မူၺ်ပိုၼ်ႉၵေႃႈ ၸဝ်ႈၵေႃႈသဝ်းသေ ၵႃႈၼၼ်ႉၵေႃႈလႆႈ 3 ပီလူမ်လူမ် တီႈႁၢၼ်ႈၽူၺ်ယုမ်ႇႁုင်းလူင်ၵေႃႈ ဢဝ်ၸႂ်မႄႈသဝ်းၼႂ်ၵွင်တၼ်း တၼ်းၼွၼ်း ၸွမ်မွၼ်းဢွၼ်ႇ လႄႈ ၵႅၼ်ႇပေႃးမွင်လႄႈ ၸဝ်ႈၵေႃႈယူႇၼၼ်ႉ 3 ပီ ပီၶူပ်ႇၸိင်းႁႅင်း ၸိင်းႁဵင် ဢလွင်းၸဝ်ႈလႄႈ ယူႇၵႂႃႇပဵၼ်တင်းမႁႃႇယႃႇၸႃႇ ၸဝ်ႈတေႃႇၽူၺ်မႆႉႁုင်း ပိူၼ်ႈသဵင်ႈသဵင်ႈယဝ်ႉ။ ၵမ်းၼႆႉ သၢၵ်ႈၸဝ်ႈ လႆႈမႃး 18 တဵမ်တဵမ်ယဝ်ႉ။ ၸဝ်ႈၵေႃႈ ၸင်ႇလႆႈဝူၼ်ႉမႃး လႄႈ ၸႂ်ဢလွင်းၽြႃးမီးဝႆႉဝႃႈ ပေႃးတေယူႇႁဵတ်းၼႆ ၵိၼ်ႁဵတ်းၼႆ တေထဝ်ႈၸွမ်းမႆႉ တေထဝ်ႈၸွမ်းတွၵ်ႇ ႁူဝ်တေႁွၵ်ႇၸွမ်းမႆႉႁုင်း ၵွပ်ႈပိူဝ်ႈၼႆၵေႃႈ ႁဵတ်းၸွမ်းမႃး ၸူးလဵင်ႉဝူဝ်းလဵင်ႉၵႂၢႆး ၸၢႆးၵေႃႈ ဢမ်ႇပူၼ်ႉၼႃႇ ဢမ်ႇပူၼ်ႉတၢင်းတုၵ်ႉၶ ယိင်းၵေႃႈ ဢမ်ႇပူၼ်ႉတၢင်းတုၵ်ႉၶ ၵုမ်ႇပဵၼ်ဢၢႆႈလဵင်ႉမႃႉ ဢီႇလဵင်ႉဝူဝ်း ဢၢႆႈလဵင်ႉၵႂၢႆး ၸၢႆးလဵင်ႉ ၸၢႆးလဵင်ႉ ၸၢႆးလဵင်ႉမႃႉ ၸႃႉလႂ်ၵေႃႈ တင်းတုၵ်ႉၶ။ ႁဵတ်းၼႆၵေႃႈ ၵၢင်ဝၼ်းၵေႃႈ ၶၢၼ်ၸႂ်လႄႈ ၵၢင်ၼႂ်ၵေႃႈ ၶၢၼ်ၸႂ်သူတွၼ်း။ ယၢမ်းဢၼ်ၽူၼ်သွၼ်းလူင်းမႃး တင်းၵဝ်တင်းၶဝ် တင်းႁဝ်းတင်းႁႃး ပဵၼ်ဢၼ်ႁူဝ် ပဵၼ်ဢၼ်ၶၢၼ်ၸႂ် ၼႂ်းပီဝၼ်းၵႃႇလႃႇလႃႇလႄႈ ၽူၼ်ယၢမ်းၵႆႉလူင်းထွင်ႇ လႆႈသဝ်းတီႈလႅၼ်တႃႈၶၢႆၼွင် ပဵၼ်မွင်ၸႂ်ၵေႃႈ မဝ်သႃႇယဝ်ႉ။ ၵဝ်တေဢွၼ်ၶဝ်မိူဝ်းသဝ်း တီႈဢၼ်ႁိမ်ႁူဝ်တေႃႇတၢင်း မႆႉႁုၵ်ႉမႆႉသၢင်ႈ ပွမ်သေယဝ်ႉ ပီပီ တင်ႈပဵၼ်ဝၢၼ်ႈမိူင်းလီ မီးလွင်ႈပိၼ်ႇၸႃႇ ထႃႇၼထႃႇၼမ်ႇဝႃႈ။ ၵွႆးၵႃႈ ၵဝ်တေဢွၼ်ၶဝ်ၵူၼ်းႁဵင်ၼိုင်ႈၼႆႉ ႁႂ်ႈမိူဝ်းၶဝ်ႈပႃႇမႆႉပႃႇတွၵ်ႇ ၶူးတွၵ်ႇၸွၼ်ႉၸဵင်ႇ သိင်ႇဢဝ်ၸုင်ၸၢင်ႇ ႁဵတ်းပဵၼ်ဝၢၼ်ႈပၢင်မိူင်းၸႃႉ လၢပ်ႈထႃႇၼ တီႈဢၼ်ၼိုင်ႈလူးၵွၼ်ႇ။ ပေႃးလူဢွၼ်ႇၸိူဝ်းၼႆႉ ၽွမ်ႉၵဝ်ၵေႃႈ တေၸူဝ်ႈၶဝ်ၵႂႃႇ ၸဵင်ႇၸဵင်ႇ ပတ်းၸဵင်ႇမဝ်ႇၸၢၼ်ႇ ၵဝ်တေဢွၼ်ၶဝ်မိူဝ်း တေၼိင်ႇၼႄ တေသေၼႆႉ ငၢၼ်းမိူင်းၼိုင်ႈ ပဵၼ်ၸိုင်ႈၵၢင်တႆး သၢင်ႈပိုၼ်ႉၸေးၵၢင်လၢႆသမ်ႉ လွင်ႈမၵ်းမမ်ႇ တေလႆႈသူႈလႆႈၸၢမ်းထၢတ်ႈၸႂ်တူၺ်း ၵူၺ်းၵႃႈ တေၽွမ်ႉဢမ်ႇၽွမ်ႉ ၸိူဝ်းပေႃးႁူႉထႅင်ႈသႂ် မိူဝ်ႈၽုၵ်ႈၼႆႉ ပေႃးၶဝ်ႈမႃး ၵဝ်တေလႆႈထၢမ် ႁႂ်ႈပေႃးႁူႉထႅင်ႈထႅင်ႈသၢင်ႈသႂ် ၸိူဝ်းၸႃႉၶဝ်လဵင်ႉဝူဝ်းလႄႈၵႂၢႆးၼႃး ဝူဝ်းမႃႉတူဝ်ၼႃး ၸၢင်ႈၸႃႉတူဝ်ႁၢင်ႈတူဝ်ၵွၼ်း ၶဝ်တေၵႂႃႇမဝ်ၵႂႃႇ ႁႂ်ႈပေႃးႁူႉလၢႆထႃႈ ၸႂ်ၼႆႉ ပဵၼ်ဝႆႉပဵၼ်ပုၼ်ႈပဵၼ်ၽွၼ်းလူးၵွၼ်ႇယဝ်ႉ။ ၵမ်းၼႆႉ တၵႃႇၶဝ် ၼုမ်ႇႁၢႆးၸၢႆးယိင်းၶဝ် ႁဵမ်ႇဝႃႈ ၵူၼ်းထဝ်ႈၵူၼ်းၵႄႇ ႁဵမ်ႇဝႃႈ ၵမ်းၼႆႉ တၵ်းလႆႈတေႃႉတႆႇၶႆႈထႅင်ႈ တုတိယၶၼ်သွင် ဢလွင်းတိုၵ်ႉယူႇယၢပ်ႇပႃးမွင် မီးတႄႉၽိူဝ်ႇၽိူဝ်ႇ မီးတီႈၼႃႈမႂ်ႇတူၼ်ႈၽူၺ်ႁုင်းယဝ်ႉ။ ၵမ်းၼႆႉ မီးသၢပ်ႇႁူၺ်ႈလွႆ တိၼ်ၵူင်းလႄႈ ၶႂ်ႈႁိမ်းၶႅၼ်ႇၼႅၼ်ႈ တူင်ႇၼႃးလူင် တူင်ႇၼႃးၸၢၵ်ႈ ႁိမ်းတိၼ်လွႆၼၼ်ႉၼႃႇ။ ၵမ်းၼႆႉ တိၼ်မႆႉႁုင်းလူင်လႄႈ ၼမ်ႉမူၵ်ႇၵုမ်လူင် ဢွႆႇဢွႆႇယဝ်ႉ။ ၵမ်းၼႆႉ မၼ်းၸဝ်ႈၵေႃႈ မိူဝ်းယူႇၵႃႈၼၼ်ႈ မိူဝ်ႈမၼ်းၸဝ်ႈမိူဝ်းၼႆႉ ဢသၢၵ်ႈ 95 ၸွင်ႇဝႃႈ မိူဝ်းယူႇလႆႈ 3 ပီယဝ်ႉ တေၸူဝ်းဢဝ် ယိင်းႁၢႆးၸၢႆးသိင်ႇၼၼ်ႉ ယိင်းဢၼ်လဵင်ႉၵႂၢႆးၸၢႆး ဢၼ်လဵင်ႉဝူဝ်းမဵဝ်း ဢၼ်လဵင်ႉမႃႉၸၢႆး ဢၼ်လဵင်ႉ ၸႃႉလဵင်ႉတူဝ်သတ်း တေဢွၼ်ၶတ်းၸႂ်ၸူဝ်းၸႂ် တေလႆႈဢွၼ်ၶဝ်ၵႂႃႇတီႈဝၢၼ်ႈမႂ်ႇမိူင်းမႂ်ႇ ၶဝ်တေၽွမ်ႉၵဝ်ႁိုဝ် ဢမ်ႇၽွမ်ႉၵဝ် ဢၼ်ဝႃႈၼၼ်ႉ။ ဢလွင်းၽြႃးပဵၼ်ၸဝ်ႈ တေၸၢမ်းလၢတ်ႈၸၢမ်းထၢတ်ႈတူၺ်း မူႇၸႂ်ၶဝ် ၸၢမ်းထၢတ်ႈၸႂ်ၶဝ်တူၺ်း တေၵႂႃႇဢမ်ႇၵႂႃႇ ဢလွင်းၸဝ်ႈတေႃႈ ဝႃႇသၼႃႇၸိူင်ႉၼႆယူႇယဝ်ႉ ဝႃႈ ၼႂ်းတြႃးတေႃႇၽြႃးပဵၼ်ၸဝ်ႈၼႆႉ ၸိူင်ႉႁိုဝ် ႁေႃးဝႆႉတီႈမိူဝ်ႈၵူႈပွၵ်ႈၵူႈၽဝ်ႇယဝ်ႉ တၵႃႇၶဝ်ဢိူဝ်ႈ။ ဢၼ်ၼင်ႇဢလွင်းၶဝ်ၸဝ်ႈ တေမိူဝ်းတီႈဝၢၼ်ႈမိူင်းၵၼ်ၼႃႇ လဝ်ႈဢၼ်ဝႃႈ ၶဝ်ၵေႃႈ ဢၼ်ပႂ်ႉထွမ်ႇတွင်ႉယိၼ်း တွင်ႉယိၼ်းသေၵမ်းလႄႈတႃႉ။ ၽႃႇသႃႇယေးၵေႃႈၸႂ်ႈဝႃႈ ၽႃႇသႃႇယေးၵူႈပွၵ်ႈၼေႃႈၼႃႇ ၽႃႇသႃႇၵူၼ်းၵူႈပွၵ်ႈ လူႇမူႇယေးၵေႃႈ ၶိူဝ်းၵူၼ်းၵူႈပွၵ်ႈၼင်ႇၵဝ်ႇ ၼႅင်ႇငၢၼ်းယေးၵေႃႈ ၵႂၢမ်းပၢႆးမိူင်း ၼၼ်ႉတေၵႂၢမ်းပၢႆးမိူင်းဢႃႈ ပၢႆးမိူင်းႁၢင်ႈလႄႈ ပၢႆးမိူင်းၼိပ်ႉပၢၼ်ႇ ပၢႆးမိူင်းမိူင်းၼိပ်ႉပၢၼ်ႇ ပၢႆးၵႂႃႇႁႃမိူင်းၼိပ်ႉပၢၼ်ႇၼႃႇ။ ၵူၼ်းမီးၺၢၼ်ႇထွမ်ႇတြႃးတႄႉ ၶဝ်ပဵၼ်ပၢႆးမိူင်းဢၼ်ၼႆႉ မၼ်းၸႃႉလူင် ပၢႆးမိူင်းယႃႉၸူဝ်းယႃႉတႄႉ ဢမ်ႇၸႂ်ႈၵေႃႈၼႆတႄႉ ပၢႆးမိူင်းၼိပ်ႉပၢၼ်ႇ ပၢႆးမိူင်းၼိပ်ႉပၢၼ်ႇ ဝႃႈၸိူင်ႉၼႆၼႃႇ။ ၽႃႇသႃႇယေးၵေႃႈ ၵူၼ်းၵူႈပွၵ်ႈ ၶိူဝ်းၵူၼ်းၵူႈပွၵ်ႈ ၽႃႇသႃႇၵူႈပွၵ်ႈ ၵွႆးၵႃႈ ပၢႆးမိူင်းဢဝ် ပၢႆးမိူင်းၼိပ်ႉပၢၼ်ႇၵေႃႈ ႁႂ်ႈၵဝ်လႆႈတၵႃႇၶဝ် ဢဝ်ၺၢၼ်ႇတြႃး ႁႂ်ႈလႆႈထွမ်ႇဢဝ် သီႇၽႂ်သီႇမၼ်း သီႇၵမ်းလႄႈတႃႉ။ ၵွႆးၵႃႈ လွင်းတေႃႇၸဝ်ႈသမ်ႇၽႃႇ ထမ်ႇမႃႇၸႃႇရၼႆႉ ၵႂႃႇပဵၼ်ၸဝ်ႈတေႃႇၽူၺ်ႁုင်းယဝ်ႉ။ ၵမ်းၼႆႉ တုၵ်ႉၶၸႃႇရိယႃႇၼၼ်ႉ တင်း 3 ပီ မၼ်းၸဝ်ႈၵေႃႈ ဝၢၼ်ႈၵေႃႈဢမ်ႇၶဝ်ႈ မိူဝ်ႈၵႃႈလႂ်ၵေႃႈဢမ်ႇၶဝ်ႈမႃး ၵွပ်ႈပိူဝ်ႈမၼ်းၸဝ်ႈလႆႈၵိၼ်ပျေႃႇၼႃႇ လူႉၵျေႃႇၵေႃႈၵျေႃႇ ၶဝ်ႈႁႃပၢၵ်ႇႁေႃ ဝၼ်းႁႃပၢၵ်ႇၸွၵ်း ဝၼ်းႁႃပၢၵ်ႇၸွၵ်း ပိူၼ်ႈၵေႃႈဢွၼ်ၵၼ်မိူဝ်းပၼ်မၼ်းယူႇတႄႉတႄႉ မၼ်းၵေႃႈ ၵွပ်ႈပိူဝ်ႈသူပ်းမၼ်းၸဝ်ႈယမ်ၵႂၢမ်း မၼ်းၸဝ်ႈၵေႃႈၵႃႈ ပၢၵ်ႇၵေႃႈယမ် ၵႂၢမ်းၵေႃႈမၢၼ်ႇ မၼ်းၸဝ်ႈၵေႃႈ ၵတိသိတ်ႉၸၢတ်ႈ ဢထိထၢၼ်ႇမၼ်းၸဝ်ႈ ဢၼ်ဝႃႈ ယႃႇပေဢဝ်သင်တၢႆ ယႃႇပေၵူတ်ႉသင် ယႃႇပေလၵ်ႉသင် ယႃႇပေပႅတ်ႉပိူၼ်ႈ ယႃႇပေၵိၼ်လဝ်ႈ ၵွပ်ႈပိူဝ်ႈမၼ်းၸဝ်ႈၵေႃႈ ၸွမ်းၵႂၢမ်းပေႃႈၵႂၢမ်းမႄႈႁေလႄႈ ၵႂၢမ်းၸိူဝ်းၼႆႉ ၵျႃႉတီႈႁွႆးၼႆႉ မၼ်းၸဝ်ႈလႆႈၵမ်ၸၢၼ်းၼႆႉသေယဝ်ႉ ထိုင်မႃးၼႆႉ မိူဝ်ႈၽုၵ်ႈၵမ်းၼႆႉ ပိူၼ်ႈၵေႃႈဢဝ်ဝူဝ်းဢဝ်ၵႂၢႆးပိူၼ်ႈၵႂႃႇ ၵမ်းၼႆႉၵႂႃႇလႄႈ ၵမ်းၼႆႉ မၼ်းၸဝ်ႈၵေႃႈ တေလႆႈမီးၵႂၢမ်းႁေလႄႈ ၽွင်ႉၸူးၼူးဢဝ်ပိူၼ်ႈႁေလႄႈ ၵႂႃႇတီႈဝၢၼ်ႈမႂ်ႇမိူင်းမႂ်ႇ ပိူၼ်ႈတေၵႂႃႇၵႂႃႇၼႆၵေႃႈ ပိူၼ်ႈထွမ်ႇယဝ်ႉ ၵမ်းၼႆႉ မၼ်းၸဝ်ႈၸင်ႇဝႃႈ ဢမၢတ်ႈၶဝ်ဢေႃႈ ဝႃႈၼႆဝႃႈ။ ဢေႃႈ ၼေႃႈ ၼေႃႈ ၸဝ်ႈၼိူဝ်ဝေႃးၶႃႈ ယၢင်ႈၶႃႈၼေႃႈ ဝႃႈၼႆဝႃႈ။ ၵွႆးၵႃႈ မိူဝ်ႈၼႆႉ မႃးၸူးၵၼ်လီလီ ၵဝ်ၶႂ်ႈဢုပ်ႇလွင်ႈၵႂၢမ်း တႃႇဝုၼ်ႇပုၼ်ႈၽွၼ်းတွၼ်ႈၼိုင်ႈဝႃႈ တႃႇဝုၼ်ႇပုၼ်ႈၽွၼ်းတွၼ်ႈၼိုင်ႈ ၵဝ်တေလႆႈဢုပ်ႇၼႄသူယဝ်ႉ ၵွပ်ႈပိူဝ်ႈၵဝ်မႃးယူႇၵႃႈၼႂ်းတုၵ်ႉၶၸႃႇရိယႃႇ 3 ပီ တၢင်းလီၵေႃႈ ၵေႃႈဝႃႈ တၢင်းမျၢတ်ႈၵေႃႈ ၵေႃႈဝႃႈယဝ်ႉ တၢင်းလီသူၵေႃႈဝႃႈ တၢင်းမျၢတ်ႈသူၵေႃႈဝႃႈယဝ်ႉ ႁဝ်းၼႆႉဝႃႈ ပႃးၽွမ်ႉၵၼ်ၼႆလႄႈ ဝူဝ်းၵေႃႈဢမ်ႇႁၢႆ ၵႂၢႆးၵေႃႈဢမ်ႇလူႉ ဢၼ်လႂ်ၵေႃႈ ဢၼ်လႂ်ၵေႃႈ ဢမ်ႇထိုင်တီႈတၢင်းၸႃႉ မႃးၵေႃႈ ဢမ်ႇထိုင်လႆႈမေႃပိတ်ႉမေႃၶူပ်း ၵမ်းၼႆႉတႄႉၸိုင် ၵဝ်ၵေႃႈလႆႈထူပ်းတၢင်းၵၢၼ်လီၵွင်းမူးလႄႈ ၵၢၼ်ဢၼ်ၵၢၼ်ၵေႃႈ သူးမႃးပႃႈလင်ၼႆႉတႄႉ မီးမႃးယဝ်ႉ မီးမႃးယဝ်ႉ ၵဝ်ၵေႃႈဝူၼ်ႉႁၼ်ထိုင်ယဝ်ႉ မႃးယူႇ 3 ပီ သူၵေႃႈဢမ်ႇၺႃးတၢင်းၶီၵေႃႈ ဝူဝ်းၵေႃႈဢမ်ႇလႆႈပေႃႉ မႃႉၵေႃႈဢမ်ႇလႆႈႁႅမ် ၵႂၢႆးလၵ်းၵႂၢႆးလႅမ် ဢၼ်လႂ်ၵေႃႈ ဢမ်ႇႁၢႆႉတႄႉ ၵမ်းၼႆႉၵေႃႈ တေလႆႈလၢတ်ႈၼႄသူမဵဝ်းၼိုင်ႈ သူတေၽွမ်ႉမၼ်းဝႃႈ မႃးၸူးၵၼ် မႃးၸူးၵၼ်မိူဝ်ႈၼႆႉ ဝႃႈၼႆမႃးႁေ ၶဝ်ၵေႃႈမႃးၸူးၵၼ်ၼႆ ငၢမ်းငၢမ်းယဝ်ႉ မႄႈယိင်းၶႃႈလူး တွၵ်ႇလႆႈႁွင်ႉပႃးၶႃႈၸဝ်ႈ ဝႃႈၼႆမႃးႁေ ႁွင်ႉၵေႃႈလႆႈၵႂႃႇ ဢမ်ႇပဵၼ်သင် လႆႈယူႇ လႆႈယူႇ ႁွင်ႉပႃးၶဝ်ၵေႃႈလႆႈယူႇ ဢမ်ႇပဵၼ်သင် လွႆးလွႆးၵွႆႈမႃး ၸင်ႇၵွႆႈႁွင်ႉပႃးၶဝ်ၵႂႃႇ ဝႃႈၼႆမႃး ပေႃးႁွင်ႉၵေႃႈ ႁဝ်းၶႃႈတေၵႂႃႇႁွင်ႉၶဝ်မႃး ၶႂ်ႈၸူးမႄႈယိင်းလဵင်ႉ ႁႂ်ႈလႃႇလႆႈၼႃႈ တင်းၸႂ်ႁႂ်ႈယိူင်း ဢၼ်ၼႆႉတႄႉ ပေႃးဝႃႈၸဝ်ႈတေႁွင်ႉပႃးၵေႃႈ ႁွင်ႉပႃးၶဝ် ႁွင်ႉပႃးၵေႃႈ မီးတီႈၸဝ်ႈႁဝ်းၶႃႈ ၵေႃႈလႃႈ ၵေႃႈလုၵ်ႈႁဝ်းၶႃႈလၢႆလၢႆၵူၺ်းၶႃႈ။ မိူဝ်ႈလဵဝ်တႄႉ ႁဝ်းဢုပ်ႇၵၼ်လႄႈၵွၼ်ႇ၊ ပေႃးဢုပ်ႇၵၼ်ယဝ်ႉ ၶဝ်တေယိၼ်းမႃးၵႂႃႇ ၶၢဝ်ႇငၢဝ်းတွင်ႇၶဵတ်းတေဝႃႈ ယိၼ်းၵၼ်လႄႈ တေႁၢႆၵၼ်ၵေႃႈ ဢမ်ႇၸႂ်ႈလူး မႃးၵေႃႈ ဝႃႈၼႆ။ ဢေႃႈ ဢမ်ႇပဵၼ်ၶႃႈ ဢဝ်ၸဝ်ႈၶဝ်ဝႃႈၶႃႈ။ ဝႃႈၼႆမႆႈ ယဝ်ႉ ပေႃးဝႃႈႁဵတ်းၼၼ်ယဝ်ႉ ၵမ်းၼႆႉ ၶဝ်မႃးၸုၵၼ် ၸုင်ၵၼ် ငၢမ်းငၢမ်းဝႆႉ ဢၼ်လွင်ႈၵေႃႈ မႃးၸုႁဵတ်းငၢမ်းငၢမ်း လၢတ်ႈပၼ်ၶဝ်ဝႃႈမႆႈၼေႃႈ။ ဢမၢတ်ႈသီႇပႃးၶဝ် လိူဝ်သေၼၼ်ႉ ၶႃႈၵူၼ်းၵဝ်တင်းသဵင်ႈ ၶႃႈၵူၼ်းႁဝ်းၶႃႈတင်းသဵင်ႈ ၵူၼ်း 496 ၼႆႉ တူၵ်းၼႂ်းမိုဝ်းၵဝ်ၶႃႈၵေႃႈဝႃႈ တူၵ်းၼႂ်းသူပ်းၼႂ်းၵႂၢမ်းၵဝ်ၶႃႈၵေႃႈဝႃႈ လိူဝ်ၼၼ်ႉ ၵႃႈပႃးၼၢင်းယိင်း ဢၼ်လဵင်ႉဢဝ်ၵႂၢႆးလၢႆၼႃးတၢင်းတႂ်ႈၵေႃႈ သမ်ႉဝႃႈပဵၼ်ၵူၼ်းၵဝ်ၶႃႈၼင်ႇၵဝ်ႇ။ ၵူၺ်းၵႃႈၼၼ်ႉတႄႉ ဝႆႉၶွတ်ႇယွတ်ႈႁွတ်ႈပၢႆလႄႈ ၵူၺ်းၵႃႈ ၵူၼ်းၸၢႆးႁဝ်းၶႃႈတင်းလၢႆၼႆႉ မၼ်းသင်ႇသွၼ်သုင်းမႃးယၢပ်ႇၼႃႇ ဢိတ်းၼိုင်ႈလႄႈ ၵဝ်ၶႃႈၵေႃႈ တေလႆႈၸူဝ်းသူၸဝ်ႈ ၶဝ်ႈထိူၼ်ႇႁေလႄႈ ၶဝ်ႈႁေ မႃးဝၼ်းတႃႇတေႃႇတၢင်းႁေလႄႈ ၵႃႈတီႈပႃႇႁူၵ်းပႃႇသၢင်း တီႈၼိုင်ႈ မိူဝ်ႈပဵင်းပဵင်း ႁဝ်းၶႃႈတေလဵင်ႉမႂ်ႇ ၵဝ်သူၸဝ်ႈတေၵႂႃႇၶႃႈ သူၸဝ်ႈတေၵႂႃႇၵႂႃႇ သူၸဝ်ႈတေၵႂႃႇႁိုဝ်ၵႂႃႇ ဝႃႈလႃႈၵေႃႈ ဢဝ်သၽေႃးသူၸဝ်ႈဝႃႈၵႃႈလႂ် ပေႃးသူၸဝ်ႈဢမ်ႇၵႂႃႇၵေႃႈ ၵဝ်ၶႃႈဢမ်ႇၵႂႃႇၵဝ်ၼႃႇ ၵဝ်သူၸဝ်ႈၵႂႃႇၵေႃႈ ၵဝ်ၶႃႈတေၵႂႃႇၸွမ်းသူၸဝ်ႈ သူၸဝ်ႈၵႂႃႇၵေႃႈ ၶႃႈၵႂႃႇၸွမ်းၵၼ်။ ၼၼ်ႉတႄႉ ၵဝ်ၶႂ်ႈလၢတ်ႈပၼ်သူၸဝ်ႈ ၵဝ်ၶႂ်ႈၸူဝ်းသူၸဝ်ႈ ၼူဝ်းသူၸဝ်ႈ ႁဝ်းၵႂႃႇတေဝၢၼ်ႈမႂ်ႇမိူင်းမႂ်ႇလႃႈႁေ ၶႂ်ႈဝႃႈၼႆၶႃႈ။ သူတေဝႃႈႁိုဝ်လႃႇ ၽႂ်ပေႃးဢဝ်ၵၢင်ႈလၢၵ်ႇၵႂၢမ်းၵႂၢမ်းမႃး ႁဵတ်းၸင်ႇလၢတ်ႈယဝ်ႉ မီးဢမၢတ်ႈၵေႃႈ မႆႈတွင်ႈသင်ႇလဝ်ႈမႃးယဝ်ႉ မႃး ဢေႃႈ ၸဝ်ႈတေႃႇၽူႈႁဝ်းၶႃႈ ၸဝ်ႈတေႃႇၽၵ်းၵုတ်ႇႁဝ်းၶႃႈ ၸဝ်ႈတေႃႇၽူႈႁဝ်း ၸဝ်ႈၵျေးၸူးႁဝ်းၶႃႈ။